မိူင်းၵႂႃႇလႃႈ။ ၼႂ်းသိူဝ်ႈၵုၺ်လၢႆးလူင်ၼၼ်ႉ မၼ်းမီးဝႆႉလွၵ်းၵၢၼ် လွၵ်းၵၢၼ် လွၵ်းၵၢၼ် မၼ်းမီးလွၵ်းလၢႆးလူၼ်ႉၸိူင်ႉၼႆၶႃႈ မီးလွၵ်း လွၵ်း လွၵ်း လွၵ်းၼႆႉ လွၵ်းၼိုင်ႈ ဢၼ်ၼိုင်ႈ ဢၼ်ၼၼ်ႉ တေလႆႈႁဵတ်းသင် တေလႆႈႁဵတ်းသင် ပေႃးႁဵတ်းလီ တေလႆႈပဵၼ်ၼႆ ပေႃးႁဵတ်းၸႃႉ တေလႆႈပဵၼ်ၼႆ ပေႃးပူၼ်ႉပႅၼ် တေလႆႈၺႃးတူဝ်တၢမ်ႇၸိူင်ႉၼႆ ပေႃးၶုၼ်ၽိတ်း ၵူၼ်းမိူင်းသမ်ႉမီးသုၼ်ႇ ဢဝ်ၽွၼ်းၸိူင်ႉႁိုဝ် ဢဝ်လိူင်ႈၸိူင်ႉႁိုဝ် ပေႃးၵူၼ်းမိူင်းၽိတ်း ၶုၼ်မိူင်းသမ်ႉမီးသုၼ်ႇ ၽၢႆႇဢုပ်ႉပိူင်ႇၶဝ် တေလႆႈႁဵတ်းႁႂ်ႈၺွပ်း ပေႃးၽၢႆႇဢုပ်ႉပိူင်ႇၶဝ်ၺွပ်းယဝ်ႉသမ်ႉ ၽၢႆႇတတ်းတွၼ်ႈ ၾိင်ႈမိူင်းၶဝ်သမ်ႉ တေလႆႈႁႂ်ႈပၼ်တူဝ်တၢမ်ႇ ယဝ်ႉ ၾိင်ႈမိူင်းဢၼ်ႁဝ်းၸႂ်ႉတိုဝ်းမႃးၼၼ်ႉ မၼ်းယူႇၵႂႃႇႁိုင်ဢႃႈ မၼ်းဢမ်ႇလီ ဢၼ်ၼႆႉတႄႉ ထုၵ်ႇလီမႄးၼႆၵေႃႈ ၽၢႆႇႁႅၼ်းၾိင်ႈမိူင်းၶဝ်သမ်ႉမႄး တေလၢႆးမႄးသမ်ႉ မႄးၸိူင်ႉႁိုဝ် တႅမ်ႈဝႆႉပဵၼ်လွၵ်း ပဵၼ်လွၵ်း ပဵၼ်လွၵ်း ၼႂ်းလွၵ်းသိူဝ်ႈၵုၺ်လၢႆးလူင်ၼၼ်ႉ ၽိူဝ်ႇဝႃႈဢဝ်မႃးၸႂ်ႉတိုဝ်းတႄႉၼႆ ပဵၼ်ဢီႈသင်ၵေႃႈ ပဵၼ်သိူဝ်ႈၵၢပ်ႇလဵၵ်းလူင်တၢမ်ႇမၢၼ်ႈပႅတ်ႈဢႃႈ။ သိူဝ်ႈၵုၺ်လၢႆးတၢမ်ႇမိူင်းႁူမ်ႈတုမ်ၼၼ်ႉ ပဵၼ်ၵႂႃႇသိူဝ်ႈၵၢပ်ႇလဵၵ်းတၢမ်ႇမၢၼ်ႈႁုပ်ႈတၢပ်ႇပႅတ်ႈၼႃႇ။ ဢမ်ႇပဵၼ်သိူဝ်ႈၵုၺ်လၢႆးတၢမ်ႇမိူင်းႁူမ်ႈတုမ် ပဵၼ်ၵႂႃႇသိူဝ်ႈၵၢပ်ႇလဵၵ်းတၢမ်ႇမၢၼ်ႈႁုပ်ႈတၢပ်ႇ။ ၶေႃႈၼႆႉ ၼမ်ႉၵႂၢမ်းၼႆႉ ၶႂ်ႈၸၢပ်ႈၵၼ်ဝႆႉၼႃႇ။ ဢယသႃႇၼႆႉ ၶႅမ်ႉလႄႈဢိတ်းၶႃႈ။ သိူဝ်ႈၵၢပ်ႇလဵၵ်းလူင်ဢၼ်ၼၼ်ႉ ႁူႉဝႃႈၽိတ်းယဝ်ႉ တေမႄးၼႆ တႆးဢွၼ်ႁူဝ်ၸၢဝ်းၶိူဝ်းၵူႈၸၢဝ်းၸၢဝ်းႁေယဝ်ႉ ဢွၼ်ၶိုင်မႄးၵမ်းၼႆႉ မိူဝ်ႈႁဵင်ၵဝ်ႈပၢၵ်ႇ 60 ပၢႆၸိူဝ်းၼၼ်ႉ ပေႃးဝႃႈၶိုင်မႄးၵေႃႈ ၵေႃႉၶႂ်ႈယႃႉပဵၼ်သိူဝ်ႈၵၢပ်ႇလဵၵ်းၼၼ်ႉ ၵေႃႉဢွၼ်ယႃႉပဵၼ်သိူဝ်ႈၵၢပ်ႇလဵၵ်းၼၼ်ႉ ႁုပ်ႈမိူင်းဢဝ်ၼႃႇ။ ဝႃႈဢူးၼု မႂ်းၶိုၼ်ႈပဵၼ်ၶုၼ်ယဝ်ႉ ထႅင်ႈၵမ်းၼိုင်ႈ 1960 မိူဝ်ႈလဵဝ် မႂ်းၵႂႃႇပၼ်ၶႂၢင်ႉတင်းၸဝ်ႈၶုၼ်ၶဵဝ်ၶဝ် ၵႂႃႇဢုပ်ႇၵၼ်တင်း ႁူဝ်ၼႃႈၸၢဝ်းတႆးၶဝ် လုင်းထုၼ်းမိၼ်းၶဝ်ဢေႃႈ ၶဝ်ၵေႃႈသမ်ႉႁွင်ႉၽႃႉထႅင်ႈၸၢဝ်းၶိူဝ်းၵူႈၶိူဝ်း ၶိူဝ်းၼွၵ်ႈႁေမၢၼ်ႈႁေ ဝႃႈတေမႃးတၢင်ႇယွၼ်းတီႈၼႂ်းလုတ်ႉတေႃႇ ဝႃႈတေၶိုၼ်းမႄးၾိင်ႈမိူင်းလူင် ဢၼ်ႁွင်ႉဝႃႈသိူဝ်ႈၵုၺ်လၢႆးလူင်ႁဝ်းၼၼ်ႉၼေႃႈ တေမႃးလႅၵ်ႈပၼ်သီသိူဝ်ႈၵုၺ်လၢႆးႁဝ်းဝႃႈ မႃးပဵၼ်ဢၢႆႈဢိူဝ်ႈ ၼႆႉပဵၼ်လွင်ႈၽၢတ်ႇဢွၵ်ႇ လွင်ႈယႃႉႁႂ်ႈမိူင်းႁူမ်ႈတုမ်ႁဝ်းလူႉဝႆႉဢိူဝ်ႈ ၼႆသေယဝ်ႉ 1962 လိူၼ်မၢတ်ႉၶျ် 2 ဝၼ်း သိမ်းမိူင်းပႆႇလႆႈယဝ်ႉ။ ၸဝ်ႈၾႃႉၸိူဝ်းၼၼ်ႉၵေႃႈ ယဵတ်ႈၶွၵ်ႈ ၵမ်ႈၽွင်ႈၺႃးယိုဝ်းတၢႆ။ ဢူးၼုၵေႃႈ ၸွမ်းၼင်ႇထုင်းမၼ်းမီးၼၼ်ႉ ၶဝ်ႈၼႂ်းၶွၵ်ႈ။ သိူဝ်ႈၵၢပ်ႇလဵၵ်းလူင် ဢၼ်လုၵ်ႉတီႈသိူဝ်ႈၵုၺ်လၢႆးႁေပဵၼ်မႃးၼၼ်ႉ ၽိူဝ်ႇထိုင် 1974 ပဵၼ်ဢီႈသင်ၵႂႃႇ ပဵၼ်သိူဝ်ႈၵၢပ်ႇလဵၵ်းၵႂႃႇ ၶဵဝ်ပွတ်းၼိုင်ႈ ၶဵဝ်ၽၢႆႇၼိုင်ႈ ၽိူၵ်ႇၽၢႆႇၼႃႇ။ ႁဵတ်းသင်လႄႈဝႃႈၼၼ် လုၵ်ႉတီႈၸွမ်သိုၵ်းလူင်ၼေႇဝိၼ်း တိုၵ်ႉလၢတ်ႈယူႇမိူၼ်ၸိူင်ႉၵဝ်ၶႃႈၼႆႉ ၵမ်ႈၼႃႈ ၶဝ်ႈၵႂႃႇၼႂ်းၽႃႈၵင်ႈၶိုၼ်းဢွၵ်ႇမႃး ၼုင်ႈတင်းတွင်ႇသီႇပသူးႁေ သိူဝ်ႈထႅၵ်ႇပုမ်ၶၢဝ်ႁေ ပႃးတင်းၸမ်ၶႅၼ်းႁူင် တင်ႈပိုၵ်းယိူင်ႈဢွၵ်ႇမႃး တမ်ႇမတႃႇဢူးၼေႇဝိၼ်းဝႃႈ ပေႃးတူၺ်းတၢင်းၼႃႈပဵၼ်ဢၼ်ၶၢဝ်ဢေႃႈ သိူဝ်ႈၵုၺ်လၢႆးၶၢဝ်ၵေႃႈလူဝ်ႇလူဝ်ႇၼႃႇ ပေႃးတူၺ်းတၢင်းလင် ပဵၼ်သိူဝ်ႈၵၢပ်ႇလဵၵ်းၶဵဝ်လူင်ပႆ ၶဵဝ်သီသိုၵ်း။ ႁဵတ်းသင်ႁွင်ႉဝႃႈသိူဝ်ႈၵၢပ်ႇလဵၵ်းၶႃႈလႃႇ။ ပဵၼ်သိူဝ်ႈဢၼ်တႅင်းဢမ်ႇပွင်ႇ ယႃႉဢမ်ႇလႆႈ ၵူၺ်းၵႃႈၵွတ်ႇၶွတ်ႇႁွပ်ႇဝႆႉတႃႇ ဢႃႇၼႃႇသိုၵ်းမၢၼ်ႈၶဝ်ပဵၼ်ယႂ်ႇၼၼ်ႉလႄႈ ၸင်ႇႁွင်ႉဝႃႈသိူဝ်ႈၵၢပ်ႇလဵၵ်းၶႃႈ။ ႁဝ်းလႆႈထုၵ်ႇတင်းၵူၼ်းၵမ်ႈၼမ်ၼမ် ၼုင်ႈတင်းသိူဝ်ႈၵၢပ်ႇလဵၵ်းၼၼ်ႉၼႆႉ ၶီႇၼဵၵ်းတဵၵ်းတဵင်မႃး ဢမ်ႇၵႃးၵူၺ်းဝႃႈ ပီႈၼွင်ႉမိူင်းတႆး ၶၢင် ၶျၢင်း ယၢင်း မၢၼ်ႈ ၵလႃး ၶႄႇ ပႃးမူတ်း ၺႃးၵူၼ်းၸိူဝ်းမီးသုၼ်ႇၼုင်ႈသိူဝ်ႈၵၢပ်ႇလဵၵ်းၼၼ်ႉၼႆႉ ၶီႇၼဵၵ်းတဵၵ်းတဵင် ပေႉၵိၼ်ၵၼ်မႃး။ မိူဝ်ႈၵႆႈ ၶူးၸၢႆးတီႇလၢတ်ႈၵႂႃႇ လိၵ်ႈလၢႆးတႆး ဢမ်ႇၸၢင်ႈႁိူဝ်ႈႁိူင်း။ ႁဵတ်းႁိုဝ်ႁိူဝ်ႈႁိူင်းၶႃႈလႃႇ။ သုၼ်ႇလႆႈၼႂ်းၼၼ်ႉ ဢမ်ႇပႃးလူး ၼႂ်းသိူဝ်ႈၵၢပ်ႇလဵၵ်းၼၼ်ႉ။ ၵူၺ်းၵႃႈ ၶွတ်ႇႁွပ်ႇဝႆႉတႃႇ ဢႃႇၼႃႇၸဝ်ႈသိုၵ်းမၢၼ်ႈၵူၺ်းၼႃႇ။ မိူဝ်ႈၵႆႈ ၸၢႆးၵေႃႇမိူင်းဝႃႈၵႂႃႇ ၾိင်ႈထုင်းႁဝ်း ၸၢင်ႈႁၢႆၸၢင်ႈပဵင်းၵႂႃႇ ယႃႈမႃႉယႃႈၽိၼ်ႇ ၼမ်လိူင်ႇမႃး ပႃးၸွမ်းၵၢၼ်မိူင်းတင်းသဵင်ႈဢႃႈ ၸိူဝ်းၼႆႉ။ ဢမ်ႇၸႂ်ႈဝႃႈ ႁဝ်းဢမ်ႇၶီႈၶႆလႄႈ ႁဝ်းၶုၺ်ႈၼႃႇ ငိူဝ်ႉငႃႉၼႃႇလႄႈ ငိူဝ်ႉငႃႉၼႃႇလႄႈ မၼ်းပဵၼ်မႃးၵူၺ်း။ ပႃးၸွမ်းဢၼ်ၾိင်ႈသိုၵ်းၶဝ် ဢႃႇၼႃႇၸဝ်ႈသိုၵ်းၶဝ် ဢႃႇၼႃႇၵူၼ်းတႃမွတ်ႇ ၸပ်းၽၢႆႇဢၼ်လဵဝ် ဢၼ်ဝႃႈ Myanmarization ဢၼ်ႁွင်ႉဝႃႈ Burmanization မၢၼ်ႈၶိူဝ်းလဵဝ်ပဵၼ်ယႂ်ႇ။ ၸဝ်ႈဢႃႇၼႃႇတႃမွတ်ႇၶဝ် တိုဝ်ႉႁဵတ်းမႃးလႄႈ ႁဝ်းၶႃႈၸင်ႇလႆႈၶၢမ်ႇတၢမ်ႇၸိူဝ်းၼႆႉဢေႃႈ။ ၽိူဝ်ႇၶၢမ်ႇဢမ်ႇႁိုင်လႆႈမႃး ၵေႃႉလူလိၵ်ႈၼမ်သေပဵၼ် ၵေႃႉမီးတၢင်း လဵပ်ႈႁဵၼ်းၼမ်သေပိူၼ်ႈ ပဵၼ်ၽႂ် ပဵၼ်လုၵ်ႈႁဵၼ်းၶႃႈၼႃႇ။ ၸုမ်းလုၵ်ႈႁဵၼ်း ၸင်ႇမႃးဢွၼ်ၽိုၼ်ႉပႅတ်ႈ ၸဝ်ႈဢႃႇၼႃႇၼႆႉ မိူဝ်ႈ 1988 ၽိုၼ်ႉပႅတ်ႈသိူဝ်ႈၵၢပ်ႇလဵၵ်း ဢၼ်တူၺ်းတၢင်းၼႃႈၶၢဝ် ယူႇတၢင်းလင်ၶဵဝ်ၼၼ်ႉ ဢၼ်ၶဵၼ်တႅမ်ႈမႃး ဢၼ်သၢၼ်ယႅင်ႉမႃး မိူဝ်ႈ 1974 ၼၼ်ႉႁေ တူဝ်ႈယေးငႃးယေး တူဝ်ႈယေးငႃးယေး ၵမ်ႈၽွင်ႈဝႃႈ မႄႈၸေႇတီႇ ႁဝ်းၵေႃႈ မႄႈၸေႇတီႇၸွမ်းပိူၼ်ႈၼႆယဝ်ႉၶႃႈၼႃႇ။ ႁႂ်ႈမႄႈၸေႇတီႇၸွမ်းၵၼ်မႃး မိူဝ်ႈ 1988 ႁေယဝ်ႉ ယူႇဝႃႈ တေလႆႈလွတ်ႈလႅဝ်းသဝ်းၶေႃ ၺႃးဢၼ်ၶဵဝ်တင်းပိုၵ်းၵႂႃႇယဝ်ႉ ၵမ်းၼႆႉၶႃႈ။ 1988 လိူၼ်သႅပ်ႇထႅမ်ႇပႃႇ 18 ဝၼ်း ၺႃးဢၼ်ၶဵဝ်တင်းပိုၵ်း ႁုပ်ႈပႅတ်ႈထႅင်ႈၵမ်းၼိုင်ႈ။ ၵူၺ်းယႃႇပေဝႃႈႁဝ်းႁူႉ ႁဝ်းၼႆႉပဵၼ်ၵူၼ်းႁၵ်ႉဝၢၼ်ႈႁၵ်ႉမိူင်းဢိူဝ်ႈ ႁၵ်ႉထၢၼ်ႇႁိုဝ် ဝၢၼ်ႈမိူင်းလူင်ၼႆႉ တေတူၵ်းလုၵ်ႈလႃႇႁႃႉယဝ်ႉ တေတူၵ်းၽင်ႇႁိုၵ်းယဝ်ႉ။ ၼၼ်ႉလႄႈ ႁဝ်းၵႅတ်ႇၶႄႁႄႉၵင်ႈ ငၵ်းဝၵ်းငမ်းဢဝ်တႃႇမိူင်းၶိုၼ်ႈယႂ်ႇဢိူဝ်ႈ ဝႃႈၼႆ။ ၸွမ်းၼင်ႇဢူႈၶဝ် ၶိင်းၼႄဝုၼ်းယမ်သွၼ်မႃး ၵေႃႈဝႃႈၼၼ်ၵေႃႈ ဢိင်ၵဝ်ယဝ်ႉ။ တႆးပီႈလႅတ်းတၵႃႇလူဝ်ႇမႃး ၵၢၼ်ၶျႃႉဢွမ်ႇၸႂ်ဝႃႈ သွႆးတဵၼ်ႇလႆႈတႃႇၼႆဝႃႈ။ ႁဵတ်းၼၼ်ယဝ်ႉၵေႃႈ ႁဝ်းဢမ်ႇႁုပ်ႈလၢႆလၢႆ ႁဝ်းဢမ်ႇႁုပ်ႈႁိုင်ႁိုင် ႁိုင်ၼႃႇၵေႃႈ ပီၵႂႃႇ မိူဝ်ႈလဵဝ် တေႁဵတ်းပၼ်ၵၢၼ်လိူၵ်ႈတင်ႈ ဢွၼ်ၽွတ်ႈႁႅၼ်းပႃႇတီႇပၢႆးမိူင်းလႄႈ ပေႃးမီးပႃႇတီႇပၢႆးမိူင်းမႃး ဢွၼ်လိူၵ်ႈတင်ႈလႄႈ ၽႂ်ထုၵ်ႇလီပဵၼ် ပေႃးလိူၵ်ႈတင်ႈလႆႈမႃး ၽူႈတၢင်တူဝ်ၵူၼ်းမိူင်းၸိူဝ်းၼၼ်ႉ ႁႂ်ႈၶဝ်မႃးဢုပ်ႉပိူင်ႇၽွင်းငမ်းမိူင်းလႄႈ ၵိုင်ႉၵၢင်ႉတေမႃးဢုပ်ႉပိူင်ႇၽွင်းငမ်းမိူင်း တေဢဝ်သိူဝ်ႈၵုၺ်လၢႆလူင် 1947 ၼၼ်ႉလႄႈ တေဢဝ်သိူဝ်ႈၵၢပ်ႇလဵၵ်းလူင် 1974 ၼၼ်ႉလႄႈ ၵမ်ၸႂ်သူယဝ်ႉ။ ဢမ်ႇၼၼ်ၵေႃႈ သူမႃးသၢၼ်ထႅင်ႈသိူဝ်ႈၵုၺ်လၢႆ ၸႅတ်ႈၸႅတ်ႈလူင်ထႅင်ႈၽိုၼ်ၼိုင်ႈလႄႈ ဢဝ်ၸႂ်သူဝႃႈ ၼႆဝႃႈ သေႃးမွင်ႇဝႃႈ ႁဝ်းလႄႈ ဝႆႉႁႂ်ႈ ပၢင်လိူၵ်ႈတင်ႈယဝ်ႉၵေႃႈ မိူဝ်းတင်း ၸဝ်ႈသိုၵ်းသိူဝ်ႁဝ်းၵေႃႈယဝ်ႉ ၵႂႃႇယူႇၸွမ်း ၵူၼ်းသိုၵ်းၵူၼ်းသိူဝ်ႁဝ်းၵေႃႈယဝ်ႉ သေႃးမွင်ႇဝႃႈ ပေႃးႁဵတ်းပၢင်လိူၵ်ႈတင်ႈယဝ်ႉ ၶိင်းသေႃးမွင်ႇႁဝ်း ဢမ်ႇယွင်ႇၼႆႁိုဝ် ၼၼ်ႉၵေႃႈ ဢမ်ႇယူႇလီၼႆႉ ဢွၵ်းမၼ်းၼႃႇ ဢမ်ႇယူႇလီ ႁူဝ်ၸႂ်မၼ်းၼႃႇ ဢမ်ႇယူႇလီၵေႃႈ ဢမ်ႇႁူႉၵၼ်ၼႃႇ။ ၶိင်းတၢၼ်းသူၺ်ႇၶိုၼ်ႈမႃး ၶွင်ဝၼ်းၶိုၼ်ႈမႃးၼႆႉ ႁဵတ်းၵဵင်ႇလၢၼ်ႉၵေႃႈ ၽိူဝ်ႇၵမ်ႇၽၢင်ႉမႅၼ်ႈတူၺ်းၼႃႇ တႄႇဢဝ်ဝၼ်းၼၼ်ႉယဝ်ႉ ဢမ်ႇလၢတ်ႈထႅင်ႈသေပွၵ်ႈ တေႃႇပေႃးမိူဝ်းလူင်းၵႂႃႇ မီးတီႈမိူင်းၶမ်း မႁႃႇၼိၵ်ႉပၢၼ်ႇၸႂ်ႈၶႃႈ မိူင်းၶမ်းၼေႇပျီႇတေႃႇၼၼ်ႉ ဢမ်ႇလၢတ်ႈၵႂၢမ်းႁေပွၵ်ႈၶႃႈ တႄႇဝၼ်း လုၵ်ႉမႃးလႄႈ ၸွင်ႇၽႂ်ယၢမ်ႈငိၼ်းၶႃႈ သဵင်ၶိင်းတၢၼ်းသူၺ်ႇ ယၢမ်ႈငိၼ်းၶႃႈ။ တပ်မတော်နေ့ အခမ်းအနား ဗိုလ်ချုပ်မှူးကြီးသန်းရွှေ ၼႆႉ လၢတ်ႈဝႃႈ ဝႃႈၵေႃႈ ၽႂ်ဢမ်ႇႁူႉၼႃႇ ၶေႃးၵေႃႈဢမ်ႇဢွၵ်ႇသဵင် ဢႃႈ လႄႈႁႃႉ မူႇယူႇတၢင်းလင် ၵမ်ႈၽွင်ႈလႄႈ လၢတ်ႈပၼ်ၼႃႇ မၼ်းၽိတ်းပႃႇတႄႉ ၼၼ်ႉ ၽိတ်းပႃႇၸဝ်ႈ ၼၼ်ႉ ၽိတ်းပႃႇၸဝ်ႈ ၼၼ်ႉ ၽိတ်းပႃႇၸဝ်ႈ တိၵ်းတိၵ်းၼႃႇ ၸႂ်ႈ ဢမ်ႇႁူႉ ၵႃႈလႆႈထွမ်ႇ ၽိတ်းပႃႇၸဝ်ႈ ၽိတ်းပႃႇၸဝ်ႈမႃး 10 ပီပၢႆမိူင်းၼႃႇ ၸႂ်ႈယဝ်ႉ။ ၸိူဝ်းၽူႈတၢင်တူဝ်ၵူၼ်းမိူင်း လိူၵ်ႈၶိုၼ်ႈမႃးၼၼ်ႉ ဢၢႆႈၼူၵ်ႉယုင်းၶဝ် ဢၢႆႈသိူဝ်လၢႆးၶဝ် ၼႆဝႃႈ သူၼႆႉ ဢမ်ႇၸႂ်ႈဝႃႈ တႃႇမႃးဢုပ်ႉဝၢၼ်ႈပွင်မိူင်းလူး၊ သူထွမ်ႇၽိတ်းဢေႃႈ။ ဢၢႆႈၶီႇၺုၼ်ႉ မူတ်းလၢတ်ႈလႄႈလူး၊ ၶီႇၺုၼ်ႉဝႃႈႁိုဝ်၊ သူၸိူဝ်းၼႆႉ ပိူၼ်ႈလိူၵ်ႈတင်ႈဝႆႉ တႃႇမႃးၶဵၼ်တႅမ်ႈပၵ်းပိူင်လၵ်းမိူင်း၊ တႃႇမႃးၶဵၼ်တႅမ်ႈပိူင်ငဝ်ႈပိုင်းမိူင်း ဢၼ်ႁွင်ႉဝႃႈ ဖွဲ့စည်းပုံအခြေခံဥပဒေ ၼၼ်ႉလူး၊ ဢမ်ႇၸႂ်ႈဝႃႈ ႁႂ်ႈသူမႃးဢုပ်ႉမိူင်း ၼႆဝႃႈ။ ႁႃး ပေႃးၼၼ်ႁႃႉ ၶဝ်မဵဝ်းဝႃႈလီလူးၼေႃႈ။ တေမႃး ပေႃးၼၼ်ၵေႃႈလီယဝ်ႉၼႆ။ ဢွၼ်ၵႂႃႇတီႈၸႂ်ႉၵသၢၼ်ႇ ၵႂႃႇတႅမ်ႈဢႃႈ တဵမ်ႁူႉၼႃႇ။ တႅမ်ႈဝၼ်းလႂ်ၵေႃႈဢမ်ႇယဝ်ႉ တႅမ်ႈဝၼ်းလႂ်ၵေႃႈဢမ်ႇယဝ်ႉ တႅမ်ႈပီၵေႃႈဢမ်ႇယဝ်ႉ ၶၢႆႉတီႈၼႃႇ။ 1993 တေႃႇထိုင် 96 ဢွၼ်မႃးၶဵၼ်တႅမ်ႈ ဢွၼ်မႃးသၢၼ်သိူဝ်ႈၵုၺ်လၢႆးထႅင်ႈၽိုၼ် သၢၼ်ထႅင်ႈဢႃႈ တီႈသႂ်ႇလၢႆလွၵ်း ၵူမ်ႈၶႅမ်ႉၼႃႇၼေႃႈ။ ၽိူဝ်ႇတႅမ်ႈလႆႈ 3 ပီမိူင်း လၢႆးသူၼႆႉ ပႆႇၸႂ်ႈ တေလႆႈမီးမုၼ်ႁူၵ်းဢၼ်ၼႃႇ မူႇလူင်ႁူၵ်းဢၼ်။ မိူဝ်ႈဢွင်ႇသၢၼ်းဝႃႈ ၸဵတ်းဢၼ်ယူႇ ဢမ်ႇပေႃးၶႅမ်ႉယူႇ ႁူၵ်းဢၼ်ၼၼ်ႉၵေႃႈ မႅၼ်ႈမုၼ်။ ၼႂ်းမူႇႁူၵ်းဢၼ်ၼၼ်ႉ သမ်ႉတေလႆႈမီး 102 ၶေႃႈဝႆႉၼႃႇ။ ႁႃႉ ႁဵတ်းၼၼ်ႁႃႉၼႆ ပေႃးဝႃႈပိူင်ႁွႆႈဢၼ်ၼႆႉၵေႃႈ ၺႃးၶွၵ်ႈသူၸိူဝ်းၼႆႉ။ ဝၼ်းၼၼ်ႉၵေႃႈ သွင်ႇႁဝ်းၵေႃႈၼႆႉ ပေႃးသူသွင်ႇႁဝ်းၵေႃႈ လိုဝ်ႈၼႆႉ ၶဝ်ၵေႃႈဝႃႈ ႁၢႆႉဝႆႉၵွၼ်ႇၼႆႉ ပုတ်းၶၢတ်ႇဝႆႉၵွၼ်ႇၼႃႇ။ ပေႃးဝႃႈ ၽူႈတၢင်တူဝ်ၸိူဝ်းၼႆႉ 1996 ပၢႆႈဢွၵ်ႇတီႈ ၸႂ်ႉၵသၢၼ်ၼၼ်ႉမႃးၵေႃႈ သြႃႇၵေႃႈလိုဝ်ႈယဝ်ႉဢႃႈ ပွတ်ႇၵႆႇ ၶဝ်ၵေႃႈလိုဝ်ႈၼၼ်ႉၼႃႇၼႆႉ။ 2004 ၸင်ႇၶိုၼ်းမႃး တႄႇတႅမ်ႈထႅင်ႈၵမ်း ၵမ်ႇၽႃႇလႃႇၼႃႇယဝ်ႉၶႃႈၼႆႉ။ ၶွင်ၶၢဝ်းၼင်ႇၼၼ်ၼႃႇ မၼ်းတေတႅမ်ႈထႅင်ႈၵမ်းမႃးလူး။ ၸင်ႇဝႃႈ ဢွၼ်မႃးလႄႈ ဢွၼ်မႃးလႄႈ ဢွၼ်မႃးလႄႈ။ ဢွၼ်မႃးလႄႈ ဢွၼ်မႃးလႄႈၼႆ ယႃႇပေထၢင်ႇဝႃႈ ႁွင်ႉၽူႈတၢင်တူဝ်ၸိူဝ်းၼၼ်ႉၼႃႇ၊ ၽူႈတၢင်ၸိူဝ်းၼၼ်ႉ လိုပ်ႈဢွၵ်ႇပၼ်မူတ်းၼႃႇ။ ၵူၼ်း 500 ပၢႆ ၵိုတ်းထႅင်ႈၽူႈတၢင်တူဝ် ၵူၼ်းမိူင်း 12 ယႃႇၶႅင်ႇၼူင်းၵေႃႈယဝ်ႉ။ ၼွၵ်ႈသေၼၼ်ႉ ပဵၼ်သိုၵ်းၸိူဝ်းဢဝ်ငမ်းယဵၼ်ဝႆႉၼၼ်ႉ သိုၵ်းၸၢဝ်းၶိူဝ်း ၽူႈတၢင်တူဝ် ပြည်ထောင်စုကြံ့ခိုင်ရေးနဲ့ ဖွံ့ဖြိုးရေးအသင်းၶဝ် ၸိူဝ်းပဵၼ်တတ်ႉတိပိၺ်ႇၺႃႇသျိၼ်ႇ တတ်ႉတိ ဢမ်ႇတိ ဢမ်ႇႁူႉ ငိၼ်းဝႃႈလႄႈ ပဵၼ်ၶိူဝ်းဢၶၢင်ႁူဝ်ၶဵဝ်လၢႆလၢႆၼႆႉၼႃႇ သဵင်ႁွင်ႉဝႃႈ ႁူၵ်းၵႄႉ ႁူၵ်းၵႄႉ ၸိူဝ်းၼၼ်ႉၼႃႇ ႁွင်ႉႁူၵ်းၵႄႉ ႁူၵ်းၵႄႉ ၸိူဝ်းၼၼ်ႉ ၵႂႃႇတီႈမႆႉႁုင်းသွင်တူၼ်ႈ ႁွမ်ယူႇ ႁူၵ်းၵႄႉၼႆႉ ဢၵ်ႇလိူဝ်ၼႆႉ မၼ်းမိုတ်ႈမၵ်း တူၼ်ႈယွင်ႇတူၼ်ႈႁုင်းၶႃႈလူးၼေႃႈ ၵႂႃႇလဵင်ႉၵၼ်ၵၼ်ၼႆႉ 2004 ႁႆႈ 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 2008 တၢင်ႇယဝ်ႉ တႄႇဢဝ် 1993 တႅမ်ႈမႃးၼႆႉ 2008 တၢင်ႇယဝ်ႉ 15 ပီမိူင်းၼႃႇ သိူဝ်ႈၵုၺ်လၢႆၶွင်ၽိုၼ်ၼႆႉတႄႉ ၶႅမ်ႉၼႃႇဝႃႈ ဢူဝ်ႇၶေႇ ၵမ်းၼႆႉတႄႉ သိူဝ်ႈၵုၺ်လၢႆဢၼ်ၼႆႉ ၶႅမ်ႉဝႃႈၶႅမ်ႉယဝ်ႉ ၽူႈတၢင်တူဝ်ၸၢဝ်းၶိူဝ်းၵေႃႈ ပၢတ်ႇၼမ်ဝႃႈၼမ်ယဝ်ႉ ၵူၺ်းၵႃႈပဵၼ်သိုၵ်းၶဝ် ဢမ်ႇၸႂ်ႈဝႃႈ ၽူႈတၢင်တူဝ်ၵူၼ်းမိူင်းလိူၵ်ႈတင်ႈဝႆႉၼၼ်ႉၼႃႇ ၵူၼ်းၵတ်ႉၵူၼ်းၵႃႈၵေႃႈ ပၢတ်ႇၼမ်ဝႃႈၼမ်ယဝ်ႉ ၵူၺ်းၵႃႈပဵၼ်ၵူၼ်းႁူၵ်းၵႄႉ သိူဝ်ႈၵုၺ်လၢႆလူင် 2008 ဢဝ်မႃးဝၢင်းၼႄၵၼ် မိူဝ်ႈၶၢဝ်းလူမ်းလႅင်ႉလူင် ပတ်ႉပဝ်ႇၵူၼ်းမိူင်းမၢၼ်ႈ တၢႆပဵၼ် 140,000 150,000 ၼၼ်ႉၼႃႇ။ တၵ်းတေလႆႈၵမ်ႉထႅမ် ဢမ်ႇလီယႃႇပေဝႃႈ ပေႃးၽွမ်ႉႁဵတ်းၼႆလႄႈ ပေႃးဢမ်ႇၽွမ်ႉႁဵတ်းၼႆလႄႈ လၢႆးၽွမ်ႉၶႂ်ႈၸႂ်လူး ပေႃးၽွမ်ႉသမ်ႉဝႃႈႁဵတ်းၼႆလႄႈ ပေႃးသၢၼ်ၶတ်းသမ်ႉဝႃႈႁဵတ်းၼႆလႄႈ လၢႆးမၼ်းၵေႃႈ ပေႃးဢမ်ႇၸႂ်ႈဢႃႈ ပိၼ်ႈၽိူၼ်မိူင်းၵူၼ်း တႆးၵေႃႈဢမ်ႇငၢႆႈၵွၼ်ႇၼႃႇ မေႃယႃၼႆႉ ၶႃပႄၼႆႉ မေႃယႃၼႆႉ မေႃယႃႁဵတ်းၼႆၸႃႉ မေႃယႃ ၶႆႇၶႃပႄၼႆႉ ၶႆႇၶႃပႄၼႆႉ ပေႃးဝႃႈၵမ်ႉထႅမ်သမ်ႉဝႃႈ ၶႆႇၶႃပႄ မေႃယႃပဵၼ်မူတ်းဢႃႈၼႆႉ ၼႂ်းမေႃယႃၼင်ႇၵၼ်ၼၼ်ႉ ပီႈၼွင်ႉၼမ်ႉၶမ်းလႆႈထီႉၼိုင်ႈဢႃႈ ၼႂ်းမိူင်းမၢၼ်ႈၼႆႉၼႃႇ ၽၢႆႇႁဵတ်းမေႃယႃ ဢွၼ်သၢၼ်ၶတ်းမႃး ၶတ်းဢမ်ႇၵႃး သၢၼ်ၶိတ်းၵႂႃႇၵေႃႈလႆႈ ဢမ်ႇၵႃးသၢၼ်ၶတ်း ႁဝ်းလႆႈတဵၼ်းမၵ်းမၼ်ႈယဝ်ႉၼႆႉ ယွမ်းၶဝ်ဢမ်ႇၼပ်ႉပႃးပီႈၼွင်ႉၼမ်ႉၶမ်းၵေႃႈမူႇၼႃႇ ဢမ်ႇၼပ်ႉပႃးပီႈၼွင်ႉထုင်ႉမၢဝ်းမူႇ ၵူၼ်းၵမ်ႉထႅမ်မီးၵႃႈႁိုဝ် 92.48 ဝႃႈ 92.48% ထောက်ခံသည် မႂ်းတၢႆမႂ်းလႃႈၵမ်းၼႆႉ ၵူၺ်းၸၢင်ႈပဵၼ်သိုၵ်းၵုၺ်လၢႆလူင်ၼေႃႈ ၵမ်းၼႆႉတႄႉ ၶဝ်တေၼုင်ႈႁိူဝ်ႈသၢင်ႇဝၢင်းလူင်ဢေႇ တေမႃးပၼ်ႇပွင်ပၼ်မိူင်းၼႆႉ လွင်ႈၽဵင်ႇပဵင်းထမ်းၸွမ်းထမ်းၼၼ်ႉ မႃးၵမ်းၼႆႉၵႂႃႇ ၸွမ်းၼင်ႇ လွၵ်းပိူင်သိုၵ်းၵုၺ်လၢႆလူင် 2008 ၼၼ်ႉ ၸူမ်းၸူမ်းသိူဝ်းသိူဝ်းသေ ဝူင်ႈၶဝ်ႈၵႂႃႇထႅင်ႈၼႂ်းပၢင်လိူၵ်ႈတင်ႈထႅင်ႈၵမ်းၼိုင်ႈ မိူဝ်ႈၵႆႈႁူၵ်းမၢႆဢဝ်ၵမ်းၼၼ်ႉၼႃႇ မိူဝ်ႈ 90 ၼၼ်ႉ ႁူၵ်းထႅင်ႈၵမ်းၼႃႇ ၵမ်းၼၼ်ႉ ထႅင်ႈၵမ်းဢႃႈ ၽိူဝ်ႇၶဝ်ႈၵႂႃႇၼႂ်းၼၼ်ႉၼႃႇ သွင်ၵမ်းၼႃႇၼေႃႈ ၵဝ်ဝႃႈႁိုဝ်ၵေႃႈ မႂ်း ၵဝ်ဝႃႈႁိုဝ်ၵေႃႈ မႂ်းၼႆႉ ပဵၼ်ၵူၼ်းငၢႆႈပႅတ်ႈၵမ်းၼႆႉ ပေႃးပဵၼ်ငၢႆႈၵေႃႈ ငၢႆႈၼၼ်ႉၼႃႇၼေႃႈ။ ၽိူဝ်ႇမႃးတူၺ်းၼႂ်းပိူင်ငဝ်ႈပိုင်းမိူင်း 2008 ဢၼ်ႁွင်ႉဝႃႈ သိူဝ်ႈၵၢပ်ႇ သိူဝ်ႈၵုၺ်လၢႆလူင် 2008 ၼၼ်ႉ ယိင်ႈၶႅၼ်းပဵၼ်သိူဝ်ႈၵၢပ်ႇလဵၵ်းလွၼ်ႉလူင် သိူဝ်ႈၵၢပ်ႇလဵၵ်းသတီးလူင်ၼႆဝႃႇ။ ၵွႆးဢႃႈ ၵမ်းၼႆႉ မိူဝ်ႈ 1974 မၼ်းလၵ်ႉႁဵတ်းၵႂႃႇဢၼ်ၼိုင်ႈ ႁဝ်းဢမ်ႇတၼ်းႁူႉဢီႈသင်။ ၶိင်းၼေႇဝိၼ်းလၵ်ႉႁဵတ်းၵႂႃႇ ၶွင်တႆးဝႃႈ ဢမ်ႇၸႂ်ႈႁႃႉ၊ မိူဝ်ႈ 1960 ၸမ်ၸိူဝ်းၼၼ်ႉ 57 ၼၼ်ႉ မိူင်းမၢၼ်ႈ ထိုဝ်ဝႃႈ ဢမ်ႇမီးလႃႇ မၼ်းဝႃႈ မီးဢိူဝ်ႈ မိူင်းႁဝ်းၼႆႉ မီးလႃႇလႃႇ။ ယၢင်ႇၵုင်ႇတႆး မၵူၺ်းတႆး မၼ်းတလေးတႆး ပၵူးတႆး ဢေႇယႃႇဝတီႇတႆး တႆး လူင်ၸိူဝ်းၼၼ်ႉ တႅင်း လူင်ၸိူဝ်းၼၼ်ႉ ပဵၼ်မိူင်းမၢၼ်ႈယဝ်ႉၼႃႇ။ ႁႃႉ မိူင်းမၢၼ်ႈႁဝ်း ယင်းမီးပဵၼ်ၸဵတ်းမိူင်းၵွၼ်ႇၼႃႇ ဢၢႆႈဢိူၺ်း ၼႆဝႃႈ။ ႁဵတ်းၵႂႃႇမိူဝ်ႈ 1974 ၽႂ်ဢမ်ႇတၼ်းႁူႉ။ ၸိူဝ်းပၢၼ်လူင်ၸဝ်ႈၶႃႈ ၸိူဝ်းပၢၼ်လုင်းၶႃႈ တင်းလၢႆပႃးၵွၼ်ႇၼႃႇ ၸိူဝ်းၵႂႃႇၸူမ်းႁဵတ်းၵွင်ႇသီႇပႃႇတီႇၼၼ်ႉ ၶဝ်ဢမ်ႇႁဵတ်းလႆႈ ဝႃႈၼၼ်ၼႆလႄႈ ဝႃႈၸူမ်းႁဵတ်းၼႆၵေႃႈ လႅပ်ႈဢႃးလႃးၵၼ် လႅပ်ႈသႄႉသွမ်းၵၼ်ၼႃႇ။ ၵႂႃႇႁဵတ်းၸွမ်းမႃး ၸိူဝ်းၼၼ်ႉၵေႃႈ ပႃးၼႂ်းတရၢၵ်ႈၶၢမ်ၶႃႈၼႃႇ။ ၵႂႃႇတင်ႈပၼ်မိူင်းမၢၼ်ႈ မီးၸဵတ်းမိူင်းၼၼ်ႉၼႃႇ တႆး ၶၢင် ၶျၢင်း ယၢင်း မွၼ်း ရၶႅင်ႇ ယၢင်းလႅင် ၸဵတ်းၶိူဝ်း မီးၸဵတ်းမိူင်း။ မၢၼ်ႈၵေႃႈ ၵဝ်ၵေႃႈမီးၸဵတ်းမိူင်းဢိူဝ်ႈၼႆ ယၢင်ႇၵုင်ႇတႆး မၵူၺ်းတႆး မၼ်းတလေးတႆး ဢေႇယႃႇဝတီႇတႆး ၸိူဝ်းၼၼ်ႉ ပဵင်းၵၼ်မူတ်းဝႃႈႁိုဝ် ၵမ်းၼႆႉ။ မိူဝ်ႈဢူးထူၼ်းမိၼ်းၶဝ် လုင်းထူၼ်းမိၼ်းၶဝ်ဝႃႈ ၸဝ်ႈၶုၼ်ၶဵဝ်ၶဝ်ဝႃႈၼၼ်ႉ မိူင်းမၢၼ်ႈဢၼ်ဝႃႈၼၼ်ႉ သူၶႂ်ႈမီးလၢႆတႅင်းလူင်ၵေႃႈလႆႈ လၢႆတမ်ၵေႃႈလႆႈ လၢႆတႅင်းလၢႆတမ်ၵေႃႈ တေလႆႈႁဵတ်းမိူင်းလုၵ်ႈလဵဝ်ၵူၺ်း မိူင်းမၢၼ်ႈၼႆလူး။ ၶွင်ၸိူဝ်းလၢတ်ႈၼၼ်ႉၵေႃႈ သွင်ႇမိူဝ်းမိူင်းဢဝ်ၼႃႇ ၼွၼ်းလပ်းပႅတ်ႈယဝ်ႉၼႆၵေႃႈ ၶိင်းၼေႇဝိၼ်းၵေႃႈဝႃႈ ၼႆႉ ၵူၼ်းလူင်သူဝႃႈဝႆႉ ႁဝ်းမီးမိူင်းမၢၼ်ႈၼႃႇမႂ်း ၵေႃႈႁဵတ်းဢဝ်ၸဵတ်းတႅင်းၼႆၵေႃႈ ၸဵတ်းတႅင်း ဢဝ်ပဵၼ်ၸဵတ်းမႅင်းၼၼ်ႉ ပဵၼ်မိူင်းမႅင်းပႅတ်ႈၸဵတ်းမိူင်းဢႃႈယဝ်ႉ။ တႄႇဢဝ်မိူဝ်ႈၼၼ်ႉမႃး မိူင်းမႅင်းမီးၵႂႃႇၸဵတ်းမိူင်းၼၼ်ႉ ၽိူဝ်ႇၽႅဝ်တီႈသိူဝ်ႈၵုၺ်လၢႆႈလူင် 2008 မႃး ၺႃးသိူဝ်ႈၵၢပ်ႇလဵၵ်းလွၼ်ႉ ဢၼ်ဝႃႈၼၼ်ႉ ပဵၼ်ႁိုဝ်ၵႂႃႇၼႆ မိူင်းၸိူဝ်းၼၼ်ႉတင်းသဵင်ႈဢမ်ႇၵႃး မီးမႃးထႅင်ႈမိူင်းၼေႇပျီႇတေႃႇၼႆႉ ပႅတ်ႇမိူင်းဢႃႈၼႃႇ။ လဵဝ် ၼႂ်းသိူဝ်ႈၵၢပ်ႇလဵၵ်း 2008 ၼၼ်ႉ တေမႃးၶႂ်ႈယူႇၼေႃႈ ၸမ်တူၵ်းၶိုင်ႈဢဝ်ၶႃႈ။ ၼႂ်းသိူဝ်ႈၵၢပ်ႇလဵၵ်းလူင် 2008 ၼၼ်ႉ ဝႃႈဝႆႉၸိူင်ႉႁိုဝ်ၼႆ မၼ်းၵေႃႈၵႂႃႇတႅမ်ႈဝႆႉတီႈမၢႆ 10 ၼၼ်ႉၵမ်းလဵဝ်။ မိူဝ်ႈ 47 ဝႃႈ ပေႃးဢမ်ႇထုၵ်ႇမေႃပေႃးၵႂၢမ်းၵၼ်မႃး ၽၢတ်ႇဢွၵ်ႇလႆႈလႄႈလႄႈလႄႈၼႆ ၼႂ်းသိူဝ်ႈၵၢပ်ႇလွၼ်ႉလဵၵ်းလူင်ၼၼ်ႉ 2008 သမ်ႉဝႃႈ တီႈမၢႆ 10 ၵမ်းလဵဝ် တၵ်းတေဢမ်ႇလႆႈၽၢတ်ႇဢွၵ်ႇလႃးလႃး ပုတ်းပုတ်းၶၢတ်ႇၶၢတ်ႇယဝ်ႉၼႃႇ။ ပွင်ႇဝႃႈႁင် ပွင်ႇဝႃႈ ဝႅတ်ႉၶဝ်ႈၶွၵ်ႈၵေႃႈ မႃးမူတ်းယဝ်ႉလူး၊ မီးယူႇၼႂ်းၶွၵ်ႈၵေႃႈ မူတ်းယဝ်ႉၼႃႇ၊ ထိုဝ်ၵိၼ်ယၢမ်းလႂ်ၵေႃႈ လႆႈယဝ်ႉၼၼ်ႉၼႃႇ။ ၼၼ်ႉပဵၼ်မၢႆ 10။ ၼႂ်းသိူဝ်ႈလွၼ်ႉလဵၵ်းလူင် 2008 ဝႃႈဝႆႉၸိူင်ႉႁိုဝ်၊ ၸွမ်ၸိုင်ႈၼႆႉ ပဵၼ်ႁူဝ်ၼႃႈၸိုင်ႈမိူင်း ပဵၼ်ၸိၵ်းႁူဝ်ပၢႆ သိမ်းမွပ်ႈၵူၼ်းမိူင်းၼႆ။ ၵူၺ်းၵႃႈ ပေႃးဝႃႈဝၢၼ်ႈမိူင်းလႅပ်ႈၼိမ်သဝ်းမႃးၼႆဝႃႈ ၸွမ်ပွင်သိုၵ်းၼႆႉ ဢမ်ႇတၢပ်ႈတိူင်ႇပၢင်ႇၽႂ် ႁုပ်ႈသိမ်းမိူင်းလႆႈၵမ်းသိုဝ်ႈ။ ယဝ်ႉၵေႃႈ သူၸဝ်ႈၵူၼ်းမိူင်းၼႆႉ ဝႆႉဝႃႈႁၵ်ႉသႃဝၢၼ်ႈမိူင်းထၢၼ်ႇႁိုဝ်ၵေႃႈ တၢင်းႁၵ်ႉပႅင်းသူၸဝ်ႈၼႆႉ မၼ်းတိုၼ်းဢမ်ႇၶိုတ်းလႆႈ။ ႁဝ်းၵူၼ်းသိုၵ်းၵူၼ်းသိူဝ် ၶၢမ်ႇတုၵ်ႉၶၢမ်ႇယၢၵ်ႈ ၶၢမ်ႇလႅၵ်ႈဢသၢၵ်ႈ ၶၢမ်ႇတၢႆႁေ ႁၵ်ႉဝၢၼ်ႈႁၵ်ႉမိူင်းမႃး ၵူၼ်းသိုၵ်းၸိူဝ်းၼႆႉ ႁဝ်းၸိူဝ်းၼႆႉ တၢင်ႇႁၵ်ႉတႄႉတႄႉ ၵူဝ်ပိူၼ်ႈမႃးလူလၢႆ ၵူဝ်ပိူၼ်ႈမႃးယႃႉၵဝ်းမိူင်းႁဝ်း။ ၸင်ႇဝႃႈ ၼႂ်းသုၼ်ႇလႆႈ တေလႆႈၼုင်ႈသိူဝ်ႈၵၢပ်ႇလဵၵ်းလူင်ၼၼ်ႉၵေႃႈ ႁဝ်းတိုၼ်းဢဝ်ဝႆႉ ထေႇၼိုင်ႈ 25% တဵမ်တဵမ်။ ၽႂ်ယႃႇပေမႃးလိူၵ်ႈႁဝ်း။ သူဝႃႈလိူၵ်ႈႁႂ်ႈၵဝ်ပဵၼ်ၵေႃႈ ၵဝ်ဢမ်ႇၶၢမ်ႇလိူၵ်ႈ ၵဝ်တိုၼ်းပဵၼ်ဢႃႈ။ သူဝႃႈဢမ်ႇလိူၵ်ႈၵေႃႈ ၵဝ်တိုၼ်းပဵၼ်ဢႃႈ။ ဢမ်ႇပဵၼ်မူၼ်းၵေႃႈ မွၵ်ႈ 25% ၵူၺ်းၼႆ ၵူၼ်း 100 ႁဝ်းလႆႈပႃး 25 ၵေႃႉလႆႈဢႃႈၼႆဝႃႈ။ ႁဵတ်းၼၼ်ၼႆယဝ်ႉ ဢၼ်ဢွင်ႇသၢၼ်းဝႃႈ ၽူႈဢုပ်ႉပိူင်ႇ ၽူႈၽွင်းငမ်းမိူင်းၼႆႉ တေလႆႈပဵၼ်ၽူႈတၢင်တူဝ်ၵူၼ်းမိူင်း၊ ဢႃႇၼႃႇသုင်သုတ်းၼႆႉ တေလႆႈလုၵ်ႉတီႈၵူၼ်းမိူင်း လႆလူင်း ဢၼ်ဝႃႈၼၼ်ႉ ၵေႃႈမီးလႄႈလႃႇ။ ၵူၼ်းမိူင်းလိူၵ်ႈတင်ႈၵႂႃႇ ၽူႈတၢင်တူဝ် ၽူႈတူဝ်တႅၼ်းၸိူဝ်းၼႆႉ ၽူႈတႅၼ်းၽွင်းၸိူဝ်းၼႆႉ ဢမ်ႇမီးသုၼ်ႇႁဵတ်းသင်။ ၽူႈတၢင်တူဝ် ဢမ်ႇၵႂႃႇၶဵၼ် ဢမ်ႇၵႂႃႇတႅမ်ႈ ႁွင်ႉဢဝ်ၵူၼ်းဢၼ်တေထုၵ်ႇၸႂ်ပေႃးၸႂ် တေႁူၵ်ႉၵႄႉၸွမ်းၶဝ်ၼၼ်ႉၼႆႉ ၶဵၼ်တႅမ်ႈ။ ၶဵၼ်တႅမ်ႈယဝ်ႉမႃး ၵူၼ်းမိူင်းၽွမ်ႉ ဢမ်ႇၽွမ်ႉႁိုဝ် ဢမ်ႇဝႃႈ။ ပိူင်ငဝ်ႈပိူင်မိူင်းဢၼ်ၼႆႉ ၸွင်ႇသူၽွမ်ႉၼႆ ၼႄပပ်ႉမၼ်းၼႆၶႃႈ။ ၽႂ်ၵေႃႈဢမ်ႇယၢမ်ႈလူ ၼႄပပ်ႉမၼ်းၵူၺ်း ၶဵဝ်ၶဵဝ်ဝႆႉၼႃႇ။ သမ်ႉပေႃႉၵႃႈႁိုဝ် ၵူၼ်းမိူင်းမၢၼ်ႈမီး 50 လၢၼ်ႉ ပေႃႉ 10,000 ပပ်ႉၵူၺ်း။ သမ်ႉပေႃႉၽၢႆႇမၢၼ်ႈမဵဝ်းလဵဝ်ၵူၺ်း လူလႄႈ ၸွင်ႇၽွမ်ႉ ၽွမ်ႉၵေႃႈ ၼႆၵေႃႈ 92.48 ၼၼ်ႉၼႃႇ ဢွင်ႇဝႆႉယဝ်ႉ။ ပေႃးၸိူင်ႉၼၼ်မႃး သုၼ်ႇလႆႈၵူၼ်းမိူင်း ဢၼ်ဝႃႈႁဝ်းတေလိူၵ်ႈၽူႈတၢင်တူဝ်ၵေႃႈ မီးလႂ်ယဝ်ႉ။ ဢႃႇၼႃႇလုၵ်ႉတီႈၵူၼ်းမိူင်းလႆလူင်း ဢၼ်ဝႃႈၵေႃႈ မီးလႂ်ယဝ်ႉ။ ဢမ်ႇၸႂ်ႈဝႃႈ သိူဝ်ႈၵၢပ်ႇလဵၵ်းလူင်ၼၼ်ႉ ပဵၼ်သီသိုၵ်းလူင်ၵႂႃႇတဵမ်ပိုၵ်းႁေ ပဵၼ်လွၼ်ႉလဵၵ်းသီသိုၵ်းလူင်ၵႂႃႇၵူၺ်းယဝ်ႉ ဢမ်ႇၶႂ်ႈႁိုဝ်။ ပေႃးတေၵုမ်ႇလၢတ်ႈလွင်ႈၸိူဝ်းၼႆႉ ၸွင်ႇတေယဝ်ႉလႆႈ ဢမ်ႇယဝ်ႉလႆႈ ပွၵ်ႈၶႃႈ။ ၵွပ်ႈသင် သိူဝ်ႈလွၼ်ႉလဵၵ်းလူင် 2008 ၼႆႉ တႅမ်ႈႁိုင်သေပိူၼ်ႈတင်းၵမ်ႇၽႃႇ 15 ပီလူး၊ မႄးယၢပ်ႇသေပိူၼ်ႈတင်းၵမ်ႇၽႃႇ ပဵၼ်ၼၼ်ၶႃႈဝႃႈ။ မဵဝ်း ၶွၼ်ႇသတီႇၸူးသျိၼ်း ဢၼ်ႁွင်ႉဝႃႈ ပိူင်ငဝ်ႈပိုင်းမိူင်းၼႆႉ ပေႃးဝႃႈမၼ်းထုၵ်ႇ ႁဝ်းပေႃးလႆႈမႄး၊ မၢင်မိူင်းမႄးဢၢၼ်ႇပၢၵ်ႇပွၵ်ႈၵွၼ်ႇၼႃႇ။ တေလႆႈမႄးတိၵ်းတိၵ်း ႁႂ်ႈမၼ်းပေႃးထုၵ်ႇငၢမ်ႇ တင်းငဝ်းလၢႆးၵၢၼ်မိူင်းလႄႈ ငဝ်းလၢႆးၵူၼ်းမိူင်း ၵၢင်ၸႂ်ၵူၼ်းမိူင်း။ ၵႃႈဢမ်ႇထုၵ်ႇငၢမ်ႇ တင်းငဝ်းလၢႆးလႄႈ ၵၢင်ၸႂ်ၵူၼ်းမိူင်း တေလႆႈမႄးတိၵ်းတိၵ်း။ တၢမ်တူဝ်ၵူၼ်းမိူင်းမႄးၵေႃႈတေမီး၊ တၢမ်တူဝ်ၵူၼ်းမိူင်းဢမ်ႇမႄးလႆႈလႄႈ လိူၵ်ႈၽူႈတၢင်တူဝ်ႁေ ပွႆႇႁႂ်ႈပဵၼ်ၽူႈတႅၼ်းၽွင်း ၵႂႃႇယူႇၼႂ်းတႅၼ်းၽွင်းႁေ မႄးၵေႃႈတေမီး။ ၵူၺ်းၵႃႈ သိူဝ်ႈၵၢပ်ႇလဵၵ်းလူင် 2008 ၼႆႉ ဢမ်ႇၸၢင်ႈမႄးၶႃႈ၊ မႄးဢမ်ႇလႆႈ။ ႁဵတ်းသင် ၼႂ်းသိုၵ်းဢဝ်ဝႆႉ 25% ၼိုင်ႈ 125 ၵေႃႉၼၼ်ႉ ပေႃးတၢင်းဝႃႈ ၵူၼ်းသိုၵ်းၼိုင်ႈၵေႃႉ ဢမ်ႇၵမ်ႉထႅမ် တိုၼ်းဢမ်ႇမႄးလႆႈ။ ၵူၼ်း 75 ၵေႃႉ ၸိူဝ်းပဵၼ်ၵူၼ်းၼုင်ႈသိူဝ်ႈသွင်ၶႅၼ် ၵူၼ်းႁိူၼ်းၼႆႉ မႄးၶႂ်ႈမႄးတၢၼ်ႇႁိုဝ် ၶႂ်ႈမႄးတေတၢႆၵေႃႈလီယဝ်ႉ ႁွင်ႉၼႂ်းဝၼ်းပၢၵ်ႇပွၵ်ႈၵေႃႈလီယဝ်ႉ။ ပေႃးဝႃႈ ၵေႃႉသိူဝ်ႈၶဵဝ်ၼၼ်ႉဝႃႈ ၼူဝ်း ဢမ်ႇၽွမ်ႉၼႆလႄႈ တိုၼ်းဢမ်ႇမႄးလႆႈ ၼႆလႄႈ မႄးယၢပ်ႇလိူဝ်သုတ်းတင်းၵမ်ႇၽႃႇ။ ၼႂ်းၸိုင်ႈမိူင်းမီးပဵၼ်ဢၼ်ပၢၵ်ႇၼႆႉ ၶွင်မိူင်းႁဝ်းၼႆႉ မႄးယၢပ်ႇသေပိူၼ်ႈၼႃႇ။ ၸင်ႇဝႃႈပဵၼ်သိူဝ်ႈလွၼ်ႉလဵၵ်းလူင်ၵႂႃႇယဝ်ႉ။ ပေႃးတၢင်းဝႃႈလုၵ်ႈသိုၵ်းဢမ်ႇၽွမ်ႉ ဢမ်ႇႁဵတ်းသင်လႆႈ။ ၼႃႇလိူဝ်ၼၼ်ႉ ဝၢၼ်ႈမိူင်းဢမ်ႇၼိမ်ဢမ်ႇသဝ်းမႃး ႁၼ်ထိုင်ဝႃႈၵူၼ်းၸၢဝ်းၶိူဝ်းမိူင်းၼၼ်ႉမိူင်းၼႆႉ ၵဝ်းၼိုင်ႈၵဝ်းသွင် သမ်ႉႁဵတ်းသင်လႆႈ သိမ်းမိူင်းပႅတ်ႈလႆႈၵွၼ်ႇ။ ၼႆႉ တႅမ်ႈသႂ်ႇပႃးဝႆႉၼႂ်း 2008 ၼႃႇ 47 74 ပႃးဝႆႉ ယူႇတီႈတပ်ႉသိုၵ်းသိမ်းမိူင်းလႆႈ လွတ်ႈလႅဝ်းထၢင်ႇႁၢင်ႈ သမ်ႉၶဝ်ႈတၢင်းၵၢၼ်ၼႆႉ မီးၼႂ်းသိူဝ်ႈၵၢပ်ႇလဵၵ်းလိူင် 2008 ၵူၺ်း။ မီးလႄႈ လွင်ႈလီမၼ်း မီးယူႇ ပေႃးမေႃတူၺ်းလႄႈ ၶွင်ၶႃႈလႆႈၵူၼ်း ၶႃႈဝႃႈၼႃႇ ၶႃႈၵိူတ်ႇလူင်ၶၢင် လၢႆးဝူၼ်ႉၶႃႈၵေႃႈ ၶၢင်ၶိင်း ၶၢင်ၶိင်းဝႆႉလႄႈ သြႃႇၸၢႆးမွၵ်ႇၶမ်းႁဝ်းၵေႃႈ ပဵၼ်ၵႅၼ်ၸွင်ၸိုင်ႈ၊ ၸဝ်ႈဢွင်ႇမျၢတ်ႈ ပဵၼ်ဝုၼ်ႇယိၶျူၵ်ႉလူင်မိူင်းတႆး၊ ၸၢႆးဢၢႆႈပဝ်းၵေႃႈ ပဵၼ်ၽွင်းလူင်ၽၢႆႇမူဝ်ႇႁႄႈ၊ ၸၢႆးၼူၵ်ႉၶမ်း ပဵၼ်ဝုၼ်ႇလူင်ၽၢႆႇသိုဝ်ႇတၢင်း၊ တွၵ်ႇတႃႇဢေးမွင်ႇ ပဵၼ်ယၶႅင်ႇသေတႃႉၵေႃႈ မၼ်းၵေႃႈလၢတ်ႈလႆႈဝႃႈ ၸႃလႆႈ။ ၶိင်းမွၼ်း ၶိင်းဢွင်ႇတဵင်းၼၼ်ႉၵေႃႈ ပဵၼ်ဝုၼ်ႇယိၶျူၵ်ႉၶဝ်ၶိုၼ်း၊ မီးယူႇလူး လွင်ႈလီမၼ်း။ ၵူၺ်းၵႃႈ ဢမ်ႇမီးလွင်ႈၽဵင်ႇပဵင်းၸွမ်းထမ်း။ တူဝ်ယၢင်ႇတိၵ်းတႅၵ်ႈမၼ်းဢၼ်ၼိုင်ႈၵူၺ်း။ ၶုၼ်ၸႄႈမိူင်းၼႆႉ ဢသူဝ်းယႃႉၽူႈပွင်မိူင်းၸႄႈမိူင်းႁဝ်းၼႆႉ ပၢႆးပိင်ႇၺႃႇၵျွင်းသွၼ်လိၵ်ႈလင်ၵေႃႈ မၼ်းမီးသုၼ်ႇႁဵတ်းဢႃႈ။ ၵျွင်းမူႇၸူဝ်ႇၼႆႉၵေႃႈ ဢသူဝ်းယႃႉမိူင်းတႆးမႃးႁဵတ်းပၼ်လူးၼႆႉ ဢမ်ႇမီးသေလင် ဢမ်ႇႁဵတ်းလႆႈ၊ ဢမ်ႇမီးသုၼ်ႇႁဵတ်း ဢမ်ႇပၼ်မၼ်းႁဵတ်း။ ယင်းလွင်ႈၼိုင်ႈ ၵၢၼ်ရေႇတီႇယူဝ်ႇ ၵၢၼ်ယုၵ်ႉမျဵၼ်ႇတၢၼ်ႇၸႃး ႁၼ်ႁၢင်ႈငိၼ်းသဵင် ထီႇဝီႇ ဢသူဝ်းယႃႉၼႆႉ မၼ်းလီဢိူဝ်ႈ၊ လွင်ႈႁဵတ်းမၼ်းၼႆႉ ၶႅမ်ႉဢိူဝ်ႈ၊ မၼ်းပူၵ်းပွင်မိူင်းၸိူင်ႉၼႆဢိူဝ်ႈၼႆ ႁဝ်းၵေႃႈၶႂ်ႈဝႃႈၸွမ်းလေႃႈ။ ၶိင်းတဵင်းသိင်ႇၵႂႃႇတၢင်းၼႆႉဝႃႈ ၸၢႆးမွၵ်ႇၶမ်း ၼုင်ႈၵူၼ်တႆးဝႃႈ မိူဝ်ႈၼႆႉဢေႈ သြႃႇမႃႉၼၢင်းသူၺ်ႇမူႇၵေႃႈ ႁဵတ်းၵၢင်ႁႆႈၵႂႃႇတၢင်းၶျဵၵ်ႉထမိင်ႇလူင်ဝႆႉ မႃးဝႆႈၽြႃးဝႃႈ ၶၢဝ်ႇၸိူဝ်းၼႆႉၵေႃႈ ႁဝ်းၵေႃႈၶႂ်ႈလၢတ်ႈလေႃႈ။ ၵူၺ်းၵႃႈ ၶၢင်ဢမ်ႇမီးသုၼ်ႇလၢတ်ႈ၊ တႆးဢမ်ႇမီးသုၼ်ႇလၢတ်ႈ၊ ယၢင်းဢမ်ႇမီးသုၼ်ႇလၢတ်ႈ၊ ၶႅင်ႇဢမ်ႇမီးသုၼ်ႇလၢတ်ႈ၊ ႁဵတ်းသင်ဢမ်ႇမီးသုၼ်ႇလၢတ်ႈ။ ရေႇတီႇယူဝ်ႇ ရုပ်မြင်သံကြား ဥပဒေများကို ရေးဆွဲပြဌာန်းပိုင်ခွင့် လုံးဝမရှိ။ ဗဟိုအစိုးရကလွဲပြီး လိူဝ်ထႅင်ႈၶေႃႈၼိုင်ႈ ၼွၵ်ႈသေလိၵ်ႈမၢၼ်ႈ ၵႂၢမ်းမၢၼ်ႈ ဢမ်ႇမီးၵႂၢမ်းၸိူဝ်ႉၶိူဝ်းလႂ် တေမီးသုၼ်ႇၵႂႃႇၸႂ်ႉတိုဝ်း ၼႂ်းလုမ်းၼႂ်းၸၢႆး။ ႁဝ်းလႆႈဝႃႈ မိူဝ်ႈၵႆႈ ၸရေးၸၢႆးၵေႃႇမိူင်းၵေႃႈလၢတ်ႈလႃႈ လိၵ်ႈလူင်ႁဝ်းၶႅမ်ႉတၢၼ်ႇႁိုဝ်၊ ၸၢႆးတီႇၵေႃႈဝႃႈ သိုဝ်ႇၶၢဝ်ႇႁဝ်းၶိုၼ်ႈယႂ်ႇတၢၼ်ႇႁိုဝ် ပဵၼ်ႁိုဝ်မီးယူႇ လူထႅင်ႈပွင်ၵေႃႈယဝ်ႉ။ ၵူၺ်းၵႃႈ ဢမ်ႇမီးသုၼ်ႇတႄႉတႄႉ တႃႇတေၸႂ်ႉတိုဝ်း။ ၼွၵ်ႈသေလိၵ်ႈမၢၼ်ႈၼၼ်ႉ ၵႂၢမ်းမၢၼ်ႈ ဢမ်ႇမီးၵႂၢမ်းၸၢဝ်းၶိူဝ်းလႂ် တေလႆႈၸႂ်ႉတိုဝ်း ၼႂ်းလုမ်းၼႂ်းၸၢႆး။ မိူဝ်ႈလႂ်ႁဝ်းတေၶဝ်ႈတၢင်းၵၢၼ်လႃႇ၊ မိူဝ်ႈလႂ်ၼႂ်းလုမ်းၼႂ်းၸၢႆး တေမီးၵူၼ်းႁဝ်းလႃႇ၊ ၼႆႉဢီႈသင်လႃႇ။ ပွင်ႇဝႃႈ ပူၵ်းပွင်ၸၢဝ်းၶိူဝ်း ၶိူဝ်းလဵဝ်ႁေယဝ်ႉ ဢၢင်ႈၶီႇၼဵၵ်းတဵၵ်းတဵင် မွတ်ႇႁၢႆၵၼ်ၵူၺ်းယဝ်ႉၼႆ ဢမ်ႇတႃႇလီၶႂ်ႈထၢမ်ၶႃႈ။ ၸိူဝ်းၼႆႉၼႆ မၼ်းၵဵဝ်ႇလွင်ႈပၢင်တၢၼ်ႈၶႆႈ လိၵ်ႈလၢႆးပၢႆးပိုၼ်းယူႇႁႃႉၼႆ ပေႃးတေထၢမ်ၵၼ် ၵဵဝ်ႇႁိုဝ် ဢမ်ႇၵဵဝ်ႇႁိုဝ် ဢမ်ႇႁူႉ။ ႁႃႁူႉတႄႉ မိူဝ်ႈၵႆႈ ၸဝ်ႈတိုၼ်းတႆးၵေႃႈလၢတ်ႈၵႂႃႇ ၵၢၼ်မိူင်းၼႆႉ ပဵၼ်ၵၢၼ်ၵိၼ်ၼွၼ်းၵိၼ်ယႅမ်ႉ ႁဵတ်းသၢင်ႈႁၢင်ႈပွင် တင်းမူတ်းတင်းသဵင်ႈ ပဵၼ်ၵၢၼ်မိူင်းယဝ်ႉၼႆလူး။ We are all of political animal. ႁဝ်းၸိူဝ်းၼႆႉတင်းသဵင်ႈ ပဵၼ်ၵူၼ်းၵၢၼ်မိူင်း ပဵၼ်သတ်းၵၢၼ်မိူင်း ၵူႈၵေႃႉယဝ်ႉ။ ၼၼ်ႉလႄႈ ၵၢၼ်မိူင်းဢၼ်ဝႃႈၼၼ်ႉ ပဵၼ်ၵၢၼ်တႃႇတေပူၵ်းပွင်ဝၢၼ်ႈမိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ပူၵ်းပွင်ဝၢၼ်ႈမိူင်း ႁႂ်ႈဢွမ်ႇလွမ်ႈၽွမ်ႉၵၼ်၊ ပူၵ်းပွင်ၶိူဝ်းၼိုင်ႈၼၼ်ႉၶိူဝ်းၼိုင်ႈ ႁႂ်ႈထုၵ်ႇမေႃပေႃးၵႂၢမ်းၵၼ်၊ ပူၵ်းပွင်လွင်ႈဢမ်ႇတြႃး လွင်ႈပေႉၵိၼ်ၵၼ် ႁႂ်ႈပေႃးၸၢႆႇဝၢႆးႁၢႆ။ ၸိူဝ်းၼႆႉပဵၼ်ၵၢၼ်မိူင်းၶႃႈလူး။ ၵူၼ်းၼိုင်ႈၵေႃႉ ပူၵ်းပွင်တူဝ်ၸဝ်ႈၵဝ်ႇ ႁဵတ်းႁႂ်ႈၸဝ်ႈၵဝ်ႇ ၵတ်ႉၵႃႈသႅမ်ႇလီ၊ ႁဵတ်းႁႂ်ႈၸဝ်ႈၵဝ်ႇ ၵႆၵၢင်းၵၼ်တင်းယႃႈလဝ်ႈမဝ်းၵမ်၊ ႁဵတ်းႁႂ်ႈၸဝ်ႈၵဝ်ႇ ဝႄႈလႆႈလွင်ႈၸႃႉ ႁဵတ်းလႆႈလွင်ႈလီ။ ၸိူဝ်းၼႆႉတင်းသဵင်ႈၵေႃႈ ပဵၼ်ၵၢၼ်မိူင်းဢႃႈ။ ပူၵ်းတူဝ်ၸဝ်ႈၵဝ်ႇလီၼၼ်ႉၵေႃႈ မိူၼ်ၼင်ႇပူၵ်းပၼ်ႁိမ်းႁွမ်းၸဝ်ႈၵဝ်ႇလီ၊ ပဵၼ်တူဝ်ယၢင်ႇလီတႃႇႁိမ်းႁွမ်း။ ပေႃးဝႃႈႁိမ်းႁွမ်းၸဝ်ႈၵဝ်ႇလီ ဝၢၼ်ႈမိူင်းၸဝ်ႈၵဝ်ႇၵေႃႈ တေလီၸွမ်း။ ၵူႈၵေႃႉၵူႈၵူၼ်း ႁဵတ်းယူႇၼႆႉ ပဵၼ်ၵၢၼ်မိူင်း။ ဢမ်ႇမီးသုၼ်ႇႁဵတ်းၸိူင်ႉၼင်ႇၼႆ။ တႆးတေသွၼ်လိၵ်ႈ ဢဝ်လိၵ်ႈတႆးၵႂႃႇသွၼ်ပၼ်လုၵ်ႈတႆး။ တႆးမီးႁူင်းႁဵၼ်းလၢႆလင်၊ မိူဝ်ႈၵႆႈဝႃႈ မီးသွင်လင်ဝႃႈ။ ၸွင်ႇၶဝ်ႈတၢင်းၵၢၼ်ၼႃႇ ပေႃးထၢမ် ၶဝ်ဝႆႉ။ ၵူၺ်းၼႃႇ ဢမ်ႇၶဝ်ႈတၢင်းၵၢၼ်လႄႈ ႁဝ်းႁဵတ်းလႆႈယူႇၼႃႇ တေယူႇၼႂ်းၵူၵ်းထမ်ႈလူင်ႁေ ႁွင်ႉဢူႈငိုၵ်းငိုၵ်း ႁင်းၵူၺ်းၸဝ်ႈၵဝ်ႇ ဝၢႆးလင် ၵူဝ်ဢမ်ႇၸၢင်ႈႁၼ်တၢင်းတိုၵ်းတၼ်မၼ်းႁေယဝ်ႉ ၵူဝ်ဢမ်ႇၸၢင်ႈႁၼ်ႁူးဢွၵ်ႇမၼ်းႁေယဝ်ႉ ၵူဝ်တိုၵ်းတၼ်ႁေ မိူၼ်လုၵ်ႉတီႈႁူးထမ်ႈ ၶၢႆႉၸူးႁူးလဝ်ၼၼ်ႉၵူၺ်းဢေႃႈ။ ပေႃးတင်းဝႃႈ ဢမ်ႇပူတ်းပႅတ်ႈလႆႈ သိူဝ်ႈၵၢပ်ႇလဵၵ်း လွၼ်ႉလူင် 2008 ၼႆလႄႈ ဢၼ်ၼႆႉၵေႃႈ ယူႇမႃးလၢႆ ႁဝ်းဝႃႈပဵၼ်တေႃးသတေႃးသူႇယဝ်ႉ ၶႂ်ႈၵႂႃႇပူတ်းပႅတ်ႈ ဢမ်ႇၸႂ်ႈ။ သုၼ်ႇလႆႈ ဢၼ်ႁဝ်းတိုၼ်းမီးဝႆႉ ၸဵမ်မိူဝ်ႈ 1947 ဢၼ်လူင်းလၢႆးမိုဝ်းၵၼ်မႃး လိၵ်ႈႁူမ်ႈမၢႆပၢင်လူင် မိူဝ်ႈၼႆႉယၢမ်းၼႆႉ တေႃႇထိုင်ႁၼ်ႉၼႆႉ သူၵဝ်ႁဝ်းႁႃးၵူႈၵေႃႉ ၽႂ်ပႆႇလႆႈၸၢမ်ႇပူၺ်ႈ ၽႂ်ပႆႇလႆႈၶုၺ်းႁၼ် ၽႂ်ပႆႇလႆႈၶၢမ်ႇၸႃး ဢၼ်ၼႆႉ ၸွင်ႇတြႃးႁႃႉ ဢမ်ႇတြႃး။ ၸိူဝ်းၼႆႉ ၸဝ်ႈသင်ႇၶႃႇရႁၢၼ်းၶဝ် ဢမ်ႇလီဢဝ်တေႃႉတႆႇၶႆႈၼႄၵၼ်ႁႃႉ။ ဢမ်ႇလီဝႃႈ ႁဵတ်းသင်ဢမ်ႇလီ။ ရဟန်းသံဃာများ နိုင်ငံရေးနဲ့ မပတ်သက်ရ။ ၵူၼ်းႁဵၼ်းၵူၼ်းၼုမ်ႇၶဝ် ဢမ်ႇထုၵ်ႇလီႁဵၼ်းႁူႉႁႂ်ႈ ၸိူဝ်းလုၵ်ႈၼွင်ႉပွင်ပၢႆ တေၶိုၼ်ႈမႃးၼၼ်ႉ ႁူႉၸွမ်းႁႃႉ။ ဢမ်ႇလီဝႃႈ။ ကျောင်းသူကျောင်းသားများ နိုင်ငံရေးနဲ့ ကင်းရှင်းရမယ်။ ပေႃးၼႆ ၽႂ်သမ်ႉတေႁူႉလႃႇ။ ပၢႆသေလႄႈဝႃႈ ၼွၵ်ႈသေလိၵ်ႈမၢၼ်ႈ ဢမ်ႇလႆႈသွၼ်သင်သေဢိတ်း၊ ၼွၵ်ႈလိူဝ်ၵႂၢမ်းမၢၼ်ႈ ဢမ်ႇၶဝ်ႈၸႂ်ႉတိုဝ်းတီႈလုမ်းတြႃး၊ ဢမ်ႇၸႂ်ႉတိုဝ်းလႆႈၶဝ်ႈတၢင်းၵၢၼ်။ ပေႃးတေၵႂႃႇလဵပ်ႈႁဵၼ်းၵၢၼ်မိူင်း သမ်ႉဝႃႈ ဢမ်ႇမီးသုၼ်ႇလဵပ်ႈႁဵၼ်း။ ပေႃးၼႆ ၵၢၼ်မိူင်းၼႆႉ ၼႆႉငၢၼ်းယေးလူင်ၼၼ်ႉ တေပွႆႇမၢၼ်ႈၶိူဝ်းလဵဝ်ႁဵတ်းၵူၺ်းႁႃႉ၊ မၢၼ်ႈၶိူဝ်းလဵဝ်ၵူၺ်းႁႃႉ မီးသုၼ်ႇႁဵတ်း။ ဢမ်ႇၸႂ်ႈယူႇ။ ပေႃးဝႃႈၸႂ်ႈၼႆၵေႃႈ ၶႃႈၽိတ်းၵွၼ်ႇၼေႃႈ၊ ၶႃႈလႆႈၶႃႈဢမ်ႇယုမ်ႇၶႃႈ။ ပေႃးဝႃႈဢမ်ႇယုမ်ႇ တေလႆႈႁဵတ်းႁိုဝ်။ ၶႃႈဝႃႈတႄႉ ၵၢၼ်မိူင်းၼႆႉ ၵူၼ်းၼုမ်ႇၵူႈၵေႃႉ တႄႇဢဝ်ၸၼ်ႉ 8 ၸၼ်ႉ 9 ၸၼ်ႉ 10 တၵ်းတေလႆႈလဵပ်ႈႁဵၼ်းႁႂ်ႈႁူႉ။ ပေႃးႁဝ်းဢမ်ႇႁူႉၸၵ်းၵၢၼ်မိူင်း ႁဝ်းဢမ်ႇၸၢင်ႈပွင်မိူင်း၊ ႁဝ်းဢမ်ႇၸၢင်ႈပူၵ်းပွင်မိူင်း။ ၽူႈပွင်မိူင်းၼႆႉ ဢမ်ႇၸႂ်ႈဝႃႈ ၼႆႉငၢႆႈတမႃးၵူၺ်း။ ၽူႈပွင်မိူင်းၼႆႉ ၽူႈႁၵ်ႉၸၢတ်ႈၼႆႉ ဢမ်ႇၸႂ်ႈဝႃႈ ၵူၼ်းသိုၵ်းၵူၼ်းသိူဝ်ၸႂ်ႉ ယိပ်းၵွင်ႈယိုဝ်းတႅင်းၽၼ်းၼၼ်ႉၵူၺ်း။ ၽူႈပွင်မိူင်းၼႆႉ ပဵၼ်သူၵဝ်ႁဝ်းႁႃး ၵူႈၵေႃႉၶိင်းၵူၼ်း တၵ်းမီးသုၼ်ႇႁဵတ်း တၵ်းမီးပုၼ်ႈၽွၼ်းတေလႆႈႁဵတ်း။ ၼႆၸင်ႇ ႁဝ်းၵေႃႈတေၸၢင်ႈမုင်ႈမွင်းမၢင်ႇၵိူဝ်း လွင်ႈၽဵင်ႇပဵင်းၸွမ်းထမ်း ဢၼ်ႁဝ်းတိုၼ်းမီးသုၼ်ႇလႆႈမႃးၸဵမ်ပိုင်းၼၼ်ႉဢေႃႈ။ ၼႆလႄႈ ၵဝ်ၶႃႈတႄႉ ယၢမ်းမိူဝ်ႈလဵဝ် ႁူမ်ႈဝႃႈမႃးမီးၼႂ်းပၢင်တၢၼ်ႈၶႆႈ ဢၼ်ပီႈၼွင်ႉ ၵေႃႁူမ်ႈသၢင်ႈၵူၼ်းၼုမ်ႇၶဝ် ဢွၼ်ႁူဝ်ႁဵတ်း ဝၼ်းၼၼ်ႉသေတႃႉ ဢမ်ႇၸႂ်ႈၵူၼ်းၼုမ်ႇယဝ်ႉ။ ၵူၼ်းၼုမ်ႇဢၼ်ဝႃႈၼၼ်ႉ ပိူၼ်ႈဝႃႈႁိုဝ် မၢဝ်ႇလႅၼ်ႈတၢဝ်တၢဝ် မႂ်ႇၶႃႈၵေႃႈ မၢဝ်ႇၼႆႉ လႅၼ်ႈလႆႈတၢဝ်တၢဝ်ဢႃႈ၊ သၢဝ်ၼႆႉ သႅဝ်းလႆႈလိုတ်းလိုတ်းဝႃႈ။ ႁဝ်းၶႃႈတႄႉ ၶႂ်ႈလႅၼ်ႈတၢဝ်တၢဝ်ၵေႃႈ ဢမ်ႇၵႂႃႇၵႆယၢဝ်းလႆႈယဝ်ႉ။ ၶေႃႈၼႃႇ မၼ်းၵေႃႈ မႄႈၶိုဝ်းဝႃႈ ၸွပ်ႇဢဝ်ဢႃႈ၊ ယူႇၸမ်မူတ်းယဝ်ႉၵေႃႈ မူတ်းၼႃႇ။ တေဝႃႈ ၶႂ်ႈႁဵတ်းၸိူင်ႉသၢဝ်ၶဝ်ၼႆၵေႃႈ ဢမ်ႇသႅဝ်းတၢဝ်တၢဝ်ယဝ်ႉ၊ ထဝ်ႈတင်းလၢႆၵေႃႈ ဢမ်ႇၶိုတ်းပိူၼ်ႈဢႃႈ။ ၵူၺ်းၵႃႈ မႃႇၼ တေႃးသ ဢၼ်ၸရေးၵေႃႇမိူင်းဝႃႈ ယႃႇႁႂ်ႈဝႆႉၼၼ်ႉသမ်ႉ ၽိုၼ်ႉသႂ်ႇ ၽိုၼ်ႉသႂ်ႇၼႆ။ ၵဝ်ၵေႃႈပဵၼ်ၵူၼ်း၊ ပီႈၼွင်ႉၸိူဝ်းယူႇထုင်ႉလိၼ်ပဵင်း ၸိူဝ်းၵိၼ်ပႃၼဝ်ႈပဵၼ်ယႂ်ႇၼၼ်ႉၵေႃႈ ပဵၼ်ၵူၼ်း၊ ၵူၼ်းၼင်ႇၵူၼ်း သုၼ်ႇလႆႈမီးၼင်ႇၵၼ် ႁဵတ်းသင်ႁဝ်းဢမ်ႇလႆႈၽဵင်ႇပဵင်းသေပွၵ်ႈလႃႇ။ ဝႃႈလႄႈ ႁဝ်းႁူႉတြႃးပူၼ်ႉတီႈႁိုဝ်။ ဢမ်ႇၸႂ်ႈသေ ၵွပ်ႈပိူဝ်ႈႁဝ်းဢမ်ႇႁူႉၸၵ်းတြႃးၽဵင်ႇပဵင်းဢႃႈ။ တြႃးလွင်ႈၽဵင်ႇပဵင်းလေႃးၵမီးၼၼ်ႉ ႁဝ်းဢမ်ႇႁူႉၸၵ်း၊ ႁဝ်းဢမ်ႇႁူႉၸၵ်းသုၼ်ႇလႆႈႁဝ်း၊ ႁဝ်းတိုၼ်းမီးသုၼ်ႇလႆႈဢၼ်ဝႃႈၼၼ်ႉ ႁဝ်းလူင်တူဝ်လိုမ်းၶိင်း။ ပိူၼ်ႈဝႃႈ သင်ႇၶႃႇရႁၢၼ်း ယႃႇႁႂ်ႈၵဵဝ်ႇၵွင်ႉၸွမ်းၵၢၼ်မိူင်းၵေႃႈ ဢဝ်သူဝႃႈလႄႈ။ ပိူၼ်ႈဝႃႈ လုၵ်ႈၼွင်ႉလုၵ်ႈႁဵၼ်း ၵူၼ်းၼုမ်ႇ ယႃႇပေၵဵဝ်ႇၵွင်ႉၸွမ်းၵၢၼ်မိူင်းၼႆၵေႃႈ ဢဝ်သူဝႃႈလႄႈ။ သႂ်ႇ သႂ်ႇ ၸိူဝ်းႁဵတ်းႁူဝ်ၼႃႈၵၢၼ်မိူင်းၼၼ်ႉၵေႃႈ ပေႃးပိူၼ်ႈဝႃႈ ဢၼ်ၼႆႉဝႃႈ ဢဝ်လႄႈ ပႃႇမိတ်ႉဢၼ်ၼႆႉ ၸူမ်းႁေၵေႃႈ လိုမ်းပႅတ်ႈၵၢၼ်ၸိူဝ်ႉၸၢတ်ႈ ၸၢဝ်းၶိူဝ်းၸဝ်ႈၵဝ်ႇ၊ လိုမ်းပႅတ်ႈသုၼ်ႇလႆႈ ဢၼ်ႁဝ်းမီးမႃး ၸွမ်းလိၵ်ႈႁူမ်ႈမၢႆပၢင်လူင်။ ပေႃးဝႃႈ မိူင်းတႆး ၶႂ်ႈလႆႈၵူၺ်းၶေႃ ႁႃႉလူဝ်ႇ မဵဝ်းယွင်ႇပၢႆးဝူၼ်ႉလႆ မဵဝ်းဢမ်ႇလၵ်းလီ ၸွင်ႇတေပဵၼ်လႆႈၼႆ မီးၵူၼ်းငိူဝ်ႈသိူၼ်ႈ မီးၵူၼ်းၸႂ်ၶီႈၶႃႈ မီးၵူၼ်းၸပ်းယိၼ်းၶႃႈ ၸိူဝ်းၼၼ်ႉသမ်ႉ ၼမ်ဝႆႉၼႄၼႂ်းႁဝ်း ၼႆလႄႈ ႁဝ်းၶႃႈ တေႃႇထိုင်ဝၼ်းမိူဝ်ႈၼႆႉ ပႆႇၸၢင်ႈႁူႉၸၵ်း ပႆႇၸၢင်ႈဝၵ်ႉလႆႈ သုၼ်ႇလႆႈသုၼ်ႇပဵၼ် ဢၼ်ႁဝ်းမီးမႃး ၸဵမ်ပိုင်းၼၼ်ႉၼႆ။ ၸိူဝ်းၼႆႉ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ ၸိူဝ်းပဵၼ်လၢၼ်ၵဝ်ၶႃႈ ၼွင်ႉၵဝ်ၶႃႈ ၸိူဝ်းပဵၼ်ၽူႈယႂ်ႇသေၶႃႈ တင်းမူတ်းတင်းသဵင်ႈ ၵၼ်ႇတေႃးဝႆႈသႃထိုင် ယွမ်းၼွမ်းထိုင် ၶႅၼ်းတေႃႈ ႁႂ်ႈလႆႈၶေႃယွၼ်းဝႃႈ ႁဝ်းဢွၼ်လဵပ်ႈႁဵၼ်းၵၢၼ်မိူင်း၊ ႁဝ်းဢွၼ်ၶတ်းၸႂ်ႁႂ်ႈပဵၼ်ၽူႈပွင်မိူင်း၊ ႁဝ်းဢွၼ်ႁႂ်ႈပူတ်းပႅတ်ႈလႆႈ သိူဝ်ႈၵၢပ်ႇလဵၵ်း လွၼ်ႉၼိုင်ႈ 2008 သေယဝ်ႉ၊ ႁႂ်ႈဢွၼ်သၢၼ်လႆႈ သိူဝ်ႈၵၢပ်ႇ ဢမ်ႇၸႂ်ႈၵၢပ်ႇလဵၵ်း သိူဝ်ႈၵုၺ်လၢႆးမႂ်ႇမႂ်ႇသႂ်သႂ် ဢၼ်ၶၢဝ် တူၺ်းတၢင်းၼႃႈၵေႃႈၶၢဝ် တူၺ်းတၢင်းလင်ၵေႃႈၶၢဝ် ၽႂ်တူၺ်းၵေႃႈဝႃႈ မီးၽဵင်ႇပဵင်းၸွမ်းထမ်းၼၼ်ႉသေၵမ်း။ ႁဝ်းတိုၼ်းမီးသုၼ်ႇႁဵတ်း ႁဝ်းတိုၼ်းမီးပုၼ်ႈၽွၼ်းႁဵတ်း ဢၼ်ဝႃႈၼၼ်ႉ ႁႂ်ႈတွင်းဝႆႉၼႂ်းမႃႇလမ်းႁူဝ်ၸႂ်ၽႂ်မၼ်းသေယဝ်ႉ။ ၵူၼ်းႁဝ်းမိူဝ်ႈၸင်ႇ မိူဝ်ႈတေၼွၼ်း ႁႂ်ႈၵတ်ႉတွၼ်းသေမိူဝ်ႈၸင်ႇလုၵ်ႉ ၼႆၶႃႈဝႃႈ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈၸမ်တေၼွၼ်း မိူဝ်ႈၸမ်တေဝႃႈ ဢၼိၵ်ႉၸတုၵ်ႉၶၼၼ်ႉ မိူဝ်ႈၼႆႉၵဝ်လႆႈဢီႈသင်ယဝ်ႉ၊ တႃႇၵဝ်လီတိူဝ်းသေမိူဝ်ႈၵႆႈ တႃႇၵဝ်လီတိူဝ်းသေမိူဝ်ႈဝႃး ၵဝ်လႆႈဢီႈသင်ယဝ်ႉ။ ဢမ်ႇၼၼ်ၵေႃႈ ၵဝ်လႆႈႁဵတ်းၵၢၼ်ၼမ် ၵဝ်လႆႈႁဵတ်းၵၢၼ်လီတႃႇပုၼ်ႈၵူၼ်းၼမ် လိူဝ်သေမိူဝ်ႈဝႃးၵႃႈႁိုဝ်ယဝ်ႉ။ ဢမ်ႇၼၼ်ၵေႃႈ ၵဝ်ႁႃလႆႈငိုၼ်းၶမ်းတႃႇပူၵ်းပွင်လုၵ်ႈလၢင်းၵဝ်ၵႃႈႁိုဝ်ယဝ်ႉ ႁႃလႆႈတိူဝ်းၼႃႇ။ ဢမ်ႇၼၼ်ၵေႃႈ ၵဝ်လႆႈလဵပ်ႈႁဵတ်းတၢင်းႁူႉတၢင်းႁၼ် ဢၼ်ၶိုၵ်ႉၶႅမ်ႉသေမိူဝ်ႈဝႃးၼၼ်ႉၵႃႈႁိုဝ်ယဝ်ႉ။ မိူဝ်ႈၸမ်တေၼွၼ်း ႁႂ်ႈလႆႈၵတ်ႉတွၼ်းသေမိူဝ်ႈၸင်ႇလုၵ်ႉၵူႈၵေႃႉသေၵမ်းၼႆ တင်းယွၼ်းသူးမင်ႇၵလႃႇ ႁႂ်ႈလႆႈယွၼ်းၶွပ်ႈယွတ်ႈၶေႃႈၵႂၢမ်းသေၵမ်းၶႃႈ။ ပိုၼ်းသုၼ်ႇတူဝ် မေႃတႅမ်ႈလိၵ်ႈ ၽူႈၶိူဝ်းသႅၼ်ႁဝ်းၶႃႈ၊ ၸိုဝ်ႈၼၢင်းယွတ်ႈၼု ၼၢင်းဢွၼ်ႇ လႄႈ သႅပ်ႉ၊ ၸိုဝ်ႈပၢႆၵၢမ်ႇ ႁွင်ႉၶမ်းၸၢင်ႈ ငဝ်းၸႅင်ႈ သႅပ်ႉ မိူင်းယၢႆး မွၼ်း မႂ်ႇလူင် ၶိူဝ်းသႅၼ် လႄႈ မီးထႅင်ႈတင်းၼမ်ၶႃႈ။ ၸိုဝ်ႈဢူႈ လုင်းၵျွင်းလူႇ မိူင်းယၢႆး ၶိူဝ်းၶိင်းႁဵင် ပဵၼ်ၵူၼ်းၵႃးၶႃႈ။ ၸိုဝ်ႈမႄႈ ဢွၵ်ႇလွႆၸၼ် လုၵ်ႈယိင်း ပူႇမူင် တႃႈၵႃး မိူင်းလိူၼ်းၶႃႈ။ ၵိူတ်ႇမိူဝ်ႈပီ 1954 လိူၼ် 6 19 ဝၼ်း တီႈဝဵင်းသီႇပေႃႉၶႃႈ။ ပီႈၼွင်ႉ ပီႈဢၢႆႈ ၸၢႆးၶမ်းၸိုၼ်ႈ ယူႇတူၼ်ႈတီး၊ ပီႈၼၢင်း ၼၢင်းမွၼ်းၸိင်ႇ လႃႈသဵဝ်ႈၶႃႈ။ ၼႃႈႁိူၼ်း ၸဝ်ႈၵဵင်းသိူဝ် လုၵ်ႈၸဝ်ႈၾႃႉမိူင်းၼွင် ၵေႃႉထီႉႁႃႈၶႃႈ။ ၵူပ်ႉၵူႈၵၼ် မိူဝ်ႈပီ 1980 ၶႃႈ။ လုၵ်ႈၼၢင်း ၸၢႆးယိုၼ်းလႅင်း ၸၢႆးႁိူဝ်ႈလႅင်း လႄႈ ၼၢင်းၽူၺ်းလႅင်းၶႃႈ။ ႁဵၼ်းလိၵ်ႈ ၸၼ်ႉဢွၼ်ႇ တီႈဝဵင်းလၢႆးၶႃႈ၊ ၸၼ်ႉသုင် တီႈႁူင်းႁဵၼ်းၸၼ်ႉသုင် မၢႆ 1 တူၼ်ႈတီး၊ ၸၼ်ႉၸွမ် ပၢႆးမၢၵ်ႈမီး ယၢၼ်ႇၵုင်ႇသေ ႁပ်ႉလႆႈၸုမ်ႈၶူး ပီဢီးၵွၼ်း မိူဝ်ႈ 1979။ မိူဝ်ႈၶိုၼ်ႈၸၼ်ႉၸွမ် တီႈယၢၼ်ႇၵုင်ႇ ၶဝ်ႈပႃးၼႂ်းၽူႈဢွၼ်ႁူဝ် လုၵ်ႈႁဵၼ်းၸၼ်ႉၸွမ်သေ လုၵ်ႉႁိုၼ်ႇၼႄၵၢင်ၸႂ် ၸွမ်းလွင်ႈၸႃႇပၼ ဢူးတၢၼ်ႈ ၽူႈပွင်ၵၢၼ်ၵူႈလွင်ႈလွင်ႈ ၸတ်းၸိုင်ႈလုမ်ႈၾႃႉယဝ်ႉ လႆႈထုၵ်ႇတီႉၺွပ်း ယိုတ်းသႂ်ႇၶွၵ်ႈ ႁိုင် 3 ပီ 1975 တေႃႇထိုင် 1978 ၼၼ်ႉၶႃႈဢေႃႈ။ လိၵ်ႈလၢႆး ဢၼ်မေႃတႅမ်ႈလိၵ်ႈ ၽူႈၶိူဝ်းသႅၼ်ႁဝ်း တႅမ်ႈဢွၵ်ႇမႃးပဵၼ်ပပ်ႉၼၼ်ႉၸိုင် ၼိုင်ႈ ပိုၼ်ႉၶိူဝ်းတႆး လႄႈ ပိုၼ်းမိူင်းတႆး၊ သွင် 72 ဝၼ်းၼိုင်ႈ၊ သၢမ် ယၢၼ်၊ သီႇ ဝူတ်ႉၵူႇ မူၸွႆႈ၊ ႁႃႈ ပီလိူၼ်ဝၼ်းတႆး ပီမႂ်ႇတႆး၊ ႁူၵ်း ပိုၼ်းၸၼ်ႉသၢမ်၊ ၸဵတ်း ပိုၼ်းၸၼ်ႉသီႇ၊ ပႅတ်ႇ ပိုၼ်းမိူင်းတႂ်ႈ မိူင်းၼိူဝ်၊ ၵဝ်ႈ လၢႆးငႅၼ်ႇဝၢင်းၽႅၼ်၊ 10 ၽူႈဢွၼ်ႁူဝ်၊ 11 ပပ်ႉၵၢၼ်လုမ်း၊ 12 ၽိင်ႈပဵၼ်ၸၼ်ႉၼိုင်ႈ၊ 13 ၽိင်ႈပဵၼ်ၸၼ်ႉသွင်၊ 14 ၽိင်ႈပဵၼ်ၸၼ်ႉသၢမ်၊ 15 ပထဝီႇၸၼ်ႉသွင်၊ 16 ပထဝီႇၸၼ်ႉသၢမ်၊ 17 ပထဝီႇၸၼ်ႉသီႇ၊ 18 ပၢႆးၼပ်ႉၸၼ်ႉငဝ်ႈ၊ 19 ပၢႆးၼပ်ႉၸၼ်ႉၼိုင်ႈ၊ 20 ပၢႆးၼပ်ႉၸၼ်ႉသွင်၊ 21 ၽူႈႁတ်းႁၢၼ်၊ 22 ပပ်ႉသပ်းၸႅင်ႈ Picture Dictionary၊ 23 English Primary ပပ်ႉတၢင်ႇႁဵၼ်းလိၵ်ႈဢင်းၵိတ်ႉ၊ 24 ပပ်ႉႁဵၼ်းလိၵ်ႈတႆးၸၼ်ႉႁူၵ်း မီးၸိူဝ်းၼႆႉၶႃႈ။ မႂ်ႇသုင် ၵၼ်ၵူႈၵေႃႉၶိင်းၵူၼ်းၶႃႈ။ ၼပ်ႉယမ်ထိုင် သြႃႇသဝ်းၶဝ်တင်းလၢႆ ၽူႈမီးၼမ်ႉၸႂ် မႃးၶိုၼ်ႈႁွပ်ႈထွမ်ႇငိၼ်း ပၢင်တေႃႉတႆႇၶႆႈၼႄ တၢင်းႁူႉတၢင်းႁၼ် ဢၼ်လႆႈမႃးတီႈၽႂ်တၼ်းၼၼ်ႉမၼ်း မႃးသိုပ်ႇၽႄႈၵၼ်ဝၼ်းမိူဝ်ႈၼႆႉ ယိၼ်းၸူမ်းၶွပ်ႈၸႂ်တၢင်ႇၵုင်ႇမုၼ်ၸူး ၵေႃႇၵပ်းသၢၼ်ၵူၼ်းၼုမ်ႇၸိုင်ႈတႆးႁဝ်းၶဝ် ဢွၼ်ႁူဝ်ထူဝ်းၼႃႈ ႁဵတ်းႁႂ်ႈႁဝ်းၶႃႈပီႈၼွင်ႉ လႆႈႁူပ်ႉထူပ်းၵၼ် မိူဝ်ႈဝၼ်းၼႆႉတႄႉတႄႉၶႃႈယဝ်ႉ။ ၼႂ်းပိုၼ်းသုၼ်ႇတူဝ်ၶႃႈၼၼ်ႉ ၶႃႈၶႂ်ႈမႄးလၢတ်ႈၼႄဝႃႈ ၸိုဝ်ႈၶိင်းလူင်ၶႃႈ ပဵၼ်ၸဝ်ႈၵဵင်သိူင်းၼႆၶႃႈ။ ၵေႃႈဢၢၼ်ႇၵႂႃႇမိူဝ်ႈၵႆႈ ဢမ်ႇပေႃးသႅင်လႅင်း ၵမ်းၵူဝ်ၶႃႈလႆႈတႄႇၼႃႈႁိူၼ်းမႂ်ႇ။ ပပ်ႉဢၼ်ၶႃႈတႅမ်ႈ ၵိုတ်းဝႆႉထႅင်ႈသွင်ပပ်ႉၶႃႈၼၼ်ႉၼႃႇ။ ပပ်ႉၼိုင်ႈၼႆႉတႄႉ ပိုၼ်းလုမ်ႈၾႃႉၶႃႈ။ ပပ်ႉၼိုင်ႈၼႆႉ ရႃႇၸႃႇမိူင်းလႄႈ သိုၵ်းမိူင်းတႆး၊ ရႃႇၸႃႇဝၢင်းလႄႈ သိုၵ်းမိူင်းတႆး။ ၵွပ်ႈပိူဝ်ႈသင်လႃႇ မိူဝ်ႈမႃးထၢမ်တွပ်ႇၶႃႈၼၼ်ႉ ၶႃႈၵေႃႈလိုမ်းသႂ်ႇပၼ် ၼႆႉဢမ်ႇၸႂ်ႈဢပျတ်ႈတီႈၶဝ်ၸဝ်ႈႁဵတ်းဢွၵ်ႇပႃး ပဵၼ်တၢင်းၽိတ်းတီႈၶႃႈ ယုပ်ႈယွမ်း ဢမ်ႇလႆႈသႂ်ႇပၼ်တဵမ်တဵမ်ၶႃႈ။ မီးငဝ်းလၢႆးလီတိုဝ်ႉတၢင်း လႆႈမႃးႁူပ်ႉၵၼ် ၸိူဝ်းဢၼ်မႃးယိၼ်းထွမ်ႇၼႆႉ ယင်းတေၵတ်ႉၶႅၼ်ႇသေၵဝ်ၶႃႈတင်းၼမ်ယူႇ။ ၵွပ်ႈပိူဝ်ႈၼၼ်လႄႈ ဢွၼ်တၢင်းသုတ်း ယွၼ်းၼွမ်းတူဝ်ဝႆႉဝႃႈ သင်ၸိူဝ်ႉယူႇၼိူဝ်ၶဵင်ႇၼႆႉသေ လၢတ်ႈၽိတ်းပိူင်ႈၵႂႃႇသေၸိူဝ်ႉသေပိူင်ၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းလူတ်းပူတ်းပၼ်သေၵမ်း။ ၵွပ်ႈပိူဝ်ႈဝႃႈ ၵဝ်ၶႃႈတူၵ်းၼႃႈတီႈပုၼ်ႈၽွၼ်း တႃႇတေလႆႈမႃးလၢတ်ႈၼႄလွင်ႈပိုၼ်းမိူင်းသူၸဝ်ႈ ဢၼ်ဝႃႈၼႆႉ သူၸဝ်ႈၶႄႇတေႁူႉလူၼ်ႉလိူဝ်သေၵဝ်ၶႃႈ ပၢၵ်ႇပုၼ်ႈႁဵင်ပုၼ်ႈယူႇ ဢၼ်ဝႃႈၼၼ်ႉ ၵဝ်ၶႃႈႁပ်ႉၶၢမ်ႇဝႆႉယူႇၶႃႈ။ ၵွၼ်ႇသေလၢတ်ႈလွင်ႈၼၼ်ႉ ၶႃႈၶႂ်ႈယွၼ်းသိုပ်ႇ လွင်ႈဢၼ် ၶိုၼ်းၵႃႈယၢင်းႁဝ်းလၢတ်ႈၵႂႃႇမိူဝ်ႈၵႆႈ ၼႂ်းပၵ်းပိူင်ၸိုင်ႈမိူင်း 2008 ၼႆႉဝႃႈ သင်ႇၶႃႇရႁၢၼ်းၶဝ် တေဢမ်ႇလႆႈၵဵဝ်ႇၶွင်ႈတင်းၵၢၼ်မိူင်း၊ လုၵ်ႈႁဵၼ်းၶဝ် တေဢမ်ႇလႆႈၵဵဝ်ႇၶွင်ႈတင်းၵၢၼ်မိူင်း။ ၵဝ်ၶႃႈထၢင်ႇတႄႉ မၼ်းၵေႃႈတေမႅၼ်ႈတႃႇႁဝ်းယူႇ၊ တင်းဝႃႈႁဝ်းၵေႃႈၶၢၼ်ႉတေႁဵၼ်း ဢမ်ႇၸႂ်ႈၶႃႈႁိုဝ်။ ၶႃႈထၢင်ႇဝႃႈၼႆႉ မၼ်းပိူၼ်ႈတႅမ်ႈပၼ်တႃႇႁဝ်း ႁႂ်ႈႁဝ်းၵိုင်ႇလႅပ်ႈၶႃႈ။ ႁဝ်းၵေႃႈၶၢၼ်ႉယူႇယဝ်ႉ။ လွင်ႈဝႃႈပိူၼ်ႈႁၢမ်ႈ ပိူၼ်ႈတေၸႂ်ႉႁဝ်းႁဵၼ်းၼႆႉ တင်းတေပဵၼ်တုၵ်ႉၶၶၢၼ်ၸႂ်လူင်ႁဝ်းသေၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈႁၢမ်ႈ ဢမ်ႇႁႂ်ႈလဵပ်ႈႁဵၼ်း ဢမ်ႇႁႂ်ႈလႆႈလၢတ်ႈၸႃၼၼ်ႉ ၵဝ်ၶႃႈထၢင်ႇဝႃႈ မၼ်းတေထုၵ်ႇမႅၼ်ႈတႆးတႄႉတႄႉယူႇ တွင်းၸႂ်ႈၶႃႈႁိုဝ်။ ယွၼ်ႉပိူဝ်ႈသင်လႃႇၼႆ ပီႈၼွင်ႉတႆးႁဝ်းၶႃႈၼႆႉ ၵိၼ်ၶဝ်ႈႁဝ်းႁေ ႁဵတ်းၵၢၼ်ပၼ်ပိူၼ်ႈမႃးတႃႇသေႇၶႃႈ။ ပိူၼ်ႈၶႂ်ႈႁႂ်ႈႁဝ်းငိူဝ်ႈ ႁဝ်းၶႃႈၵေႃႈဢမ်ႇသွၼ်ႁဵၼ်းၶႃႈ။ ပိူၼ်ႈၶႂ်ႈႁႂ်ႈႁဝ်းၽၢၼ် ႁဝ်းၵေႃႈၶၢၼ်ႉႁဵတ်းၵၢၼ်ၶႃႈ။ ပိူၼ်ႈၶႂ်ႈႁႂ်ႈႁဝ်း ယၢမ်ႈၽႅင်ႉ ႁဝ်းၶႃႈၵေႃႈၵိၼ်ယႃႈတေႃႇလွင်းၶႃႈ။ ပိူၼ်ႈၶႂ်ႈႁႂ်ႈႁဝ်းတႅၵ်ႇယၢႆႈၵၼ် ႁဝ်းၵေႃႈၽိတ်းၽႅၵ်ႇတႅၵ်ႇၵၼ် ဝၼ်းဝၼ်းၶိုၼ်းၶိုၼ်းၶႃႈ။ ဢၼ်ၼႆႉ ၵိၼ်ၶဝ်ႈႁေ ႁဝ်းၸွႆႈမႃး ပိူၼ်ႈၼႆႉ ဢမ်ႇၸႂ်ႈဝၼ်းမိူဝ်ႈၼႆႉၵူၺ်းၶႃႈ၊ ဢၢၼ်ႇႁူဝ်ႁဵင်ပီမႃးၼေႃႈၼႆ ပိုၼ်းတေပဵၼ်သၢၵ်ႈသေႇၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၸိူဝ်းၼႆႉ လီၶေႃးၶူမ်တၢင် ပီႈၼွင်ႉၸိူဝ်ႉၶိူဝ်းႁဝ်း တႄႉတႄႉဝႃႈဝႃႈယူႇ။ ႁဝ်းၶႃႈ မိူဝ်ႈၼႆႉမႃးလႃႈလႆႈတူၵ်းလိုၼ်း ၵႂၢမ်းထုင်းတႆးမီးဝႃႈ တူၵ်းလိုၼ်းႁႂ်ႈလႆႈၵိၼ်ယႂ်ႇ သႂ်ႇသႂ်ႇၺႃးသင်ၶႃႈ။ ၶႃႈမုင်ႈထၢင်ႇဝႃႈ ၶႃႈႁၼ်ထိုင်ဝႃႈ ၶႄႈၶႄႈ ပီႈၼွင်ႉဢၼ်တေထွမ်ႇယိၼ်း တေၵိုတ်းသီႇႁႃႈၵေႃႉၵူၺ်းႁိုဝ်ၼႆ လၵ်ႉယိၼ်းၸူမ်းယူႇ။ ယွၼ်ႉပိူဝ်ႈသင်လႃႇ ပေႃးၵိုတ်းသီႇႁႃႈၵေႃႉၵူၺ်း ၶႃႈၵေႃႈလၢတ်ႈသီႇႁႃႈၵမ်းသေၵေႃႈ ၸဵဝ်းယဝ်ႉၸူဝ်ႈတူဝ်ႈ မၼ်းၵေႃႈတေလီ။ ၵူၺ်းၵႃႈၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ယင်းသဵင်ႈၶၢဝ်းယၢမ်းသူၸဝ်ႈ ဢၼ်မီးၵႃႈၶၼ်ၼၵ်းၼႃ ၶၢမ်ႇႁိူဝ်ႉၶၢမ်ႇမွႆႈ ၵႃႈၶၢမ်ႇၵူၼ်ႉၶၢမ်ႇၼဵတ်းသေ မႃးၼင်ႈၵၼ်ထွမ်ႇ ဢၼ်ဝႃႈၼႆႉ ၵဝ်ၶႃႈၵေႃႈ ယိၼ်းယွင်ႈယေႃးၼမ်ႉၸႂ် ၼပ်ႉထိုဝ်ၸေႇတၼႃႇသူၸဝ်ႈ တႄႉတႄႉဝႃႈဝႃႈၶႃႈ။ ၵဝ်ၶႃႈလႆႈပဵၼ်ၵူၼ်းမိူင်းတၢင်းတႂ်ႈ လႆႈမႃးလဵပ်ႈႁဵၼ်း ပိုၼ်းၸိူဝ်ႉၶိူဝ်းတႆးႁဝ်း ဢၼ်ဝႃႈၼႆႉ ဢဝ်ၵုင်ႇမုၼ်တႄႉတႄႉၶႃႈ။ ပေႃးဝႃႈတႄႉ မၼ်းတီႈဢၼ်ၵဝ်ၶႃႈမႃးၸုၵ်းသေ လႆႈမႃးလၢတ်ႈယူႇၼႂ်းၽႅၼ်ႇလိၼ်တၢင်းၼိူဝ်ႁဝ်းၼႆႉ မၼ်းပဵၼ်ငဝ်ႈမိူင်းလူင် ဢၼ်တေလႆႈၵေႃႇသၢင်ႈဢဵၼ်ႁႅင်းမိူင်းတႆးႁဝ်း ဢၼ်ႁဝ်းဢွၼ်ၵၼ်ဝႃႈ သျၢၼ်းသတဵတ်ႉ ၵၶျိၼ်ႇသတဵတ်ႉယူႇ ဝၼ်းမိူဝ်ႈၼႆႉၼၼ်ႉၶႃႈယဝ်ႉ။ ႁဵတ်းသင်လႃႇၼႆ ငဝ်ႈမိူင်းႁဝ်းၶႃႈၼႆႉ မီးတၢင်းၼႆႉၶႃႈ။ ပေႃးဝႃႈသိုဝ်ႈသိုဝ်ႈမၼ်း မၼ်းပဵၼ်ႁူဝ်မိူင်းလူင်မိူင်းတႆးႁဝ်းၶႃႈ။ ၵူၺ်းၵႃႈ လီၶေႃးၶူမ်ဝႃႈ ပီႈၼွင်ႉႁဝ်းဢမ်ႇႁူႉ မၼ်းၵေႃႈလႅပ်ႈႁၢင်ႈႁဝ်း ဢၼ်ႁဝ်းၵိၼ်ၶဝ်ႈႁဝ်းသေ ႁဵတ်းၵၢၼ်ၸွႆႈပိူၼ်ႈ၊ ပိူၼ်ႈၵေႃႈၵူဝ်ႁဝ်းႁူႉပိုၼ်းႁဝ်း၊ ႁဝ်းၵေႃႈသမ်ႉဢမ်ႇလဵပ်ႈႁဵၼ်း၊ ႁဝ်းၵေႃႈသမ်ႉၵူဝ်လႆႈႁူႉ။ မိူဝ်ႈၵဝ်ၶႃႈတေတႅမ်ႈပပ်ႉပိုၼ်းၼႆႉ ၵဝ်ၶႃႈတေတႅမ်ႈၼႆႉ ၵဝ်ၶႃႈၶၢၼ်ၸႂ်တႄႉတႄႉၶႃႈ။ မိူဝ်ႈၼင်ႇမိူဝ်ႈၵႆႈၽတ်းဢၢၼ်ႇၵႂႃႇၼႆႉ ပိုၼ်းသုၼ်ႇတူဝ်ၵဝ်ၶႃႈ၊ ၵဝ်ၶႃႈဢမ်ႇၸႂ်ႈၵူၼ်းလႆႈပွႆႉၽၢႆႇပိုၼ်းၶႃႈ၊ ၵဝ်ၶႃႈလႆႈပွႆႉၽၢႆႇပၢႆးမၢၵ်ႈမီးၶႃႈ။ ၵူၺ်းၵဝ်ၶႃႈၵေႃႈ မေႃႁႃငိုၼ်းႁေပႄႉၶႃႈ၊ မေႃၸၢႆႇငိုၼ်းၵူၺ်း။ ၵွပ်ႈၼၼ် ဢၼ်လဵပ်ႈႁဵၼ်းပိုၼ်းၼႆႉ ၵဝ်ၶႃႈႁႃ ဢွၼ်တၢင်းသုတ်းၼႆႉ ပီၼႆႉ တေလႆႈလၢတ်ႈၸိူင်ႉႁိုဝ် မၼ်းပွင်ႇဢီႈသင်ၵေႃႈ ၵဝ်ၶႃႈယင်းဢမ်ႇႁူႉ။ AD BC ၼႆႉ မၼ်းပွင်ႇသင်ၵေႃႈ ၵဝ်ၶႃႈၵေႃႈဢမ်ႇႁူႉ။ ပီသႃႇသၼႃႇ ပီမိူင်းၼႆႉ မၼ်းပဵၼ်ဢၼ်လႂ်ၵေႃႈ ၵဝ်ၶႃႈဢမ်ႇႁူႉ။ လိူဝ်သေၼၼ်ႉ ဢၼ်တႆးႁဝ်းၶႃႈတႄႉ မိူၼ်ၸိူင်ႉပီႈသရေႇၵေႃႇမိူင်းႁဝ်းမႃးလၢတ်ႈၵႂႃႇၼႃႇ ဢဝ်ပေႇတၢင်ႇၵႃႇလႃးတႅမ်ႇ တီႈသၵ်ႉၵရဵတ်ႈမၼ်း။ မိူၼ်ၸိူင်ႉ ဢေႇၵမ်ႇၵႃႇယေႃး ဢေႇၵေႃး တူၺ်းတရိင်း ၺႃးၵိင်း ဢၶၢၼ်း ပျွင်းလၢၼ်း ၼမ်ႉၶူင်း သၢပ်ႇၽူၺ်သုင် ၼႆၸိူဝ်းၼေႃႈၶႃႈ။ တႅမ်ႈဝႆႉပိုတ်ႇမိူင်းၼၢႆးၵႂႃႇ ၼႆႉပဵၼ်ပီသၵ်ႉၵရဵတ်ႈၶႃႈဝႃႈ။ ႁဵတ်းႁႂ်ႈၵဝ်ၶႃႈၵူၼ်းဢၼ်ဢမ်ႇမေႃၼႆႉ ၶၢၼ်ၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈၼၼ်ၼႆႉ ၵဝ်ၶႃႈလႆႈပွႆးယဝ်ႉ ယွၼ်ႉပိူဝ်ႈဝႃႈ ၼႂ်းႁူင်းႁဵၼ်းၼႆႉ ႁဝ်းၶႃႈလႆႈသွၼ်ဝႃႈ တႆးၼႆႉပဵၼ်ၵူၼ်းၸၢဝ်းၶိူဝ်းဢွၼ်ႇ ဢၼ်လႆႈပိုင်ႈယူႇၸွမ်းမိူင်းႁူမ်ႈတုမ်လူင်မိူင်းမၢၼ်ႈ။ ၵူၺ်းၵႃႈ ၽူႈၵႂႃႇၽႅဝ်တၵ်ႉၵသူဝ်ႇၸၼ်ႉၸွမ် လႆႈႁၼ်တႆးႁဝ်းၼႆႉ မႃးၵူႈတီႈသီႇလႅၼ်ၶႃႈ။ ႁဵတ်းသင်လႄႈ ဢၼ်လႆႈသွၼ်လႆႈႁဵၼ်းမႃးလႄႈ ဢၼ်ပဵၼ်တႄႉမီးတႄႉမၼ်းၼႆႉ ပႄႉႁၢင်ႇၵၼ်ၵႆလႃႇ။ လွင်ႈၼႆႉ ႁဵတ်းႁႂ်ႈၵဝ်ၶႃႈ တေလႆႈၶဝ်ႈၸႂ်ဝႃႈ တႆးဢၼ်ဝႃႈၼႆႉ မၼ်းပဵၼ်ႁိုဝ်သေလႄႈ ဢမ်ႇႁူႉၸၵ်းလွင်ႈ BC AD မၼ်းပွင်ႇဢီႈသင်ၵေႃႈဢမ်ႇႁူႉ၊ ဢမ်ႇႁူႉၸၵ်းလွင်ႈပီသႃႇသၼႃႇ၊ ဢမ်ႇႁူႉၸၵ်းလွင်ႈပီမိူင်း၊ ဢမ်ႇမေႃၵႃႇပေႇတၢင်ႇၵႃႇလႃးသေတႃႉၵေႃႈ ၶတ်းၸႂ်လူဢၢၼ်ႇပပ်ႉသေ လဵပ်ႈႁဵၼ်းမႃး လႆႈႁိုင် 16 ပီယဝ်ႉ ၵဝ်ၶႃႈၸင်ႇၵွႆႈလႆႈမႃးတႅမ်ႈဢွၵ်ႇပဵၼ် ပပ်ႉပိုၼ်ႉၶိူဝ်းတႆးလႄႈ ပိုၼ်းမိူင်းတႆးၶႃႈ။ ပပ်ႉပိုၼ်ႉၶိူဝ်းတႆးလႄႈ ပိုၼ်းမိူင်းတႆးၼႆႉ မိူဝ်ႈတႄႇဢွၵ်ႇမႃးၼႆႉ ၵဝ်ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၽူႈဢၼ်ၸုၼ်ႉသၢႆၸႂ်သေလႄႈ ပိုၼ်ၽႄႈလႄႈ ႁဵတ်းဢွၵ်ႇပပ်ႉပၼ်ၵဝ်ၶႃႈၼၼ်ႉ တႄႉတႄႉၶႃႈ။ ႁၢမ်ႈၼမ်ပီႈၼွင်ႉမိူင်းၼိူဝ်ႁဝ်းၶဝ် ၸိူဝ်းဢၼ်မီးၼမ်ႉၸႂ်သေတၼႃႇ ၸွႆႈထႅမ်ပၼ်ၵဝ်ၶႃႈ။ ပီႈၼွင်ႉမိူင်းမၢဝ်းၼေႃႈ မူႇၸေႊ ၼမ်ႉၶမ်း မိူင်းမၢဝ်း ၸိူဝ်းၼႆႉတင်းလၢႆ ၸွႆႈထႅမ်ပၼ်မႃးတႄႉတႄႉၶႃႈ။ ၵဝ်ၶႃႈဢမ်ႇလိုမ်းၵုင်ႇမုၼ်သေပွၵ်ႈၶႃႈ။ ဢၼ်ႁႂ်ႈၵဝ်ၶႃႈ ပေႃးလႆႈမႃးမီးၼိူဝ်ၶဵင်ႇၼႆႉသေ လၢတ်ႈၼႄတေႃႇသူၸဝ်ႈ ဢၼ်ဝႃႈၼႆႉ ပေႃးၵူၼ်းတီႈၼႆႈၼႆႉ ဢမ်ႇၸွႆႈၵဝ်ၶႃႈမႃး ဢၼ်ဝႃႈၼႆႉ ပိုၼ်ႉၶိူဝ်းတႆးလႄႈ ပိုၼ်းမိူင်းတႆးၵေႃႈ ပိူၼ်ႈတေဢမ်ႇႁူႉၸၵ်း ဢၼ်ဝႃႈၼႆႉ ၵဝ်ၶႃႈႁၼ်လၢတ်ႈ။ ၵဝ်ၶႃႈတေလႆႈလၢတ်ႈၼႄလွင်ႈပိုၼ်းၽၢႆႇမိူင်းၼိူဝ်ၼႆႉၼႆ တေလႆႈလၢတ်ႈၼႄလွင်ႈတႆးမႃး ဢၼ်တၢင်းၵွပ်ႈသင်ဢၼ်ၼႆႉ မၼ်းတေဢမ်ႇသႅင်ႈလႅင်း။ မိူဝ်ႈလႂ် မိူဝ်ႈၸဝ်ႉၼႆႉ သြႃႇၸဝ်ႈႁဝ်းလၢတ်ႈၵႂႃႇ မႃးမိူဝ်ႈပိုတ်ႇပၢင်ဝႃႈ ပိုၼ်းၼႆႉ ဢမ်ႇပေႃးၶႂ်ႈဢၢၼ်ႇ ယွၼ်ႉပိူဝ်ႈသင်လႃႇ ၼိုင်ႈၵေႃႉတႅမ်ႈၼိုင်ႈမဵဝ်း ၸႂ်ႈၶႃႈ ၼိုင်ႈၵေႃႉတႅမ်ႈၼိုင်ႈမဵဝ်းၶႃႈ။ ဢၼ်ယၢပ်ႇသေ ၼိုင်ႈၵေႃႉတႅမ်ႈၼိုင်ႈမဵဝ်းၼႆႉ မိူဝ်ႈၵဝ်ၶႃႈလဵပ်ႈႁဵၼ်းၼႆႉ ပီဢၼ်တႆးႁဝ်းမၢႆၼႆႉ မၼ်းမၢႆဝႆႉဝႃႈၸိူင်ႉႁိုဝ်ၼႆၶႃႈ။ ပီၾႆးမႆႈၵၢတ်ႇဝၢၼ်ႈႁဝ်းၼႆၶႃႈ။ တွင်းႁဝ်းတေသၢင်ႈမၢတ်ႈၶႃႈ ပီၾႆးမႆႈၵၢတ်ႇဝၢၼ်ႈႁဝ်း ပီဝူဝ်းလေႃႉႁဝ်းၵႂႃႇယၢတ်ႇတူၵ်းၶူဝ်လႄႈ ၶႃမၼ်းႁၵ်းၼၼ်ႉဢေႃႈၶႃႈဝႃႈ ႁိုင်လၢႆပီယဝ်ႉၵေႃႈဢမ်ႇႁူႉ။ ၵမ်ႈၽွင်ႈၼႆႉ ပေႃးပီသၢင်းၵျၢၼ်ႇတၢင်ႇမႃးၼႆ ဢဝ်မိၼ်မွၵ်ႈ ၵႂႃႇလၢႆႈဝႆႉၸွမ်းတူင်ႇႁိူၼ်းၶႃႈ ၼိုင်ႈပီၼိုင်ႈတူင်ႇၶႃႈ။ ႁိုင်မႃး ၾႆးမႆႈႁိူၼ်းႁဝ်း ႁိုင်လၢႆပီၵေႃႈဢမ်ႇႁူႉဢေႃႈၶႃႈ ဢသၢၵ်ႈလုၵ်ႈၶဝ်။ ဢၼ်ၼႆႉၶႃႈယဝ်ႉ တႆးမၢႆပိုၼ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈႁၢႆၶႃႈ။ ၵမ်းၼႆႉသမ်ႉႁဵတ်းႁိုဝ်ၶႃႈလႃႇ။ ပိုၼ်းႁဝ်းၶႃႈၼႆႉ ပေႃးတေမႃးလဵပ်ႈႁဵၼ်းၼႆႉ ၼၵႃးလူင်သေ ၽီလူးလူင်သေ ၸိူဝ်းၼႆႉ တိုၵ်းၵၼ်ၽၼ်းၵၼ်ၶႃႈ။ ၵွပ်ႈပိူဝ်ႈၼၼ် ပိုၼ်းဢၼ်ဝႃႈၼႆႉ မၼ်းပဵၼ်ဢၼ်တႄႉမီးတႄႉမၼ်း မၼ်းလမ်ႇလွင်ႈၶိုၵ်ႉၶမ်ႇ ပုၼ်ႈတႃႇၸိူဝ်ႉၶိူဝ်းၸိူဝ်ႉၸၢတ်ႈတႄႉတႄႉၶႃႈယဝ်ႉ။ ၵွပ်ႈပိူဝ်ႈၼၼ် ပေႃးႁဝ်းၶႃႈတေမႃးလဵပ်ႈႁဵၼ်းပိုၼ်းၼႆ ႁဝ်းၶႃႈတေလႆႈသင် မီးသင်လႃႇ။ ၼိုင်ႈ တေလႆႈမီးတီႈမၼ်း ဢၼ်ၼႄလႆႈၼိူဝ်ႁၢင်ႈၽႅၼ်ႇလိၼ်မိူင်း ၸိုဝ်ႈဝဵင်း တီႈမၼ်းဢၼ်ၼႄလႆႈ ၸိုဝ်ႈဝၢၼ်ႈၸိုဝ်ႈဝဵင်း။ သွင် ၸိုဝ်ႈၸဝ်ႈၸိုဝ်ႈၶုၼ်။ သၢမ် ပီလႂ် မိူဝ်ႈလႂ် တီႈလႂ်။ သီႇ ၽႂ် သမ်ႉ ၵူၼ်းၵေႃႉၼၼ်ႉ ၽႂ်ဢၼ်ဝႃႈၼႆႉ ၸိုဝ်ႈမၼ်းဝႃႈသင် မၼ်းႁဵတ်းဢီႈသင် ၸိူဝ်းၼႆႉမႃးႁူမ်ႈၵၼ် ၸင်ႇပဵၼ်ပိုၼ်းၶႃႈ။ မၼ်းတေလႆႈတႅတ်ႈတေႃးၶႅမ်ႉလႅပ်ႈယဝ်ႉ မၼ်းၸင်ႇၸၢင်ႈမၢႆပဵၼ်ပိုၼ်းၶႃႈ။ ၵမ်းၼႆႉ ၶုၼ်သိၵျႃးလႄႈ ဢလွင်းလူင်ၽၼ်းၼိူဝ်ၵၢင်ႁၢဝ်ၼႆႉ ဢဝ်မႃးႁဵတ်းပိုၼ်းၵေႃႈဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵဝ်ၶႃႈၸင်ႇလႆႈႁိုင်မႃး 16 ပီသေ ၵဵပ်းၶေႃႈ တီႈဢိတ်းတီႈဢွတ်း ၸင်ႇၵွႆႈလႆႈပဵၼ်ပပ်ႉၼႆႉမႃး။ မိူဝ်ႈၼင်ႇၼၼ်ၼႆႉ ဢမ်ႇႁတ်းလၢတ်ႈၶႃႈ။ ပဵၼ်ပပ်ႉမႃးယဝ်ႉၼႆၵေႃႈ သၢႆၸႂ်တူဝ်ၵဝ်ႇၼႆႉ လႆႈဢဝ်တွင်ႁေႃႇဝႆႉၶႃႈ။ မၼ်းတေပုတ်းၶၢတ်ႇယၢတ်ႇတူၵ်းႁေလႄႈ မၼ်းတေၽူင်ႉပိဝ်ၵႂႃႇမိူဝ်ႈလႂ်ၵေႃႈ ယင်းဢမ်ႇႁူႉ။ ၵူၺ်းၵႃႈ ထိုင်မႃးဝၼ်းမိူဝ်ႈၼႆႉ ငဝ်းလၢႆးလီ ႁဝ်းၶႃႈပီႈၼွင်ႉၸိူဝ်ႉၶိူဝ်းတင်းလၢႆ လုၵ်ႉၵူႈတီႈသီႇလႅၼ် လႆႈမႃးႁူပ်ႉထူပ်းၵၼ် ၵဝ်ၶႃႈၵေႃႈလႆႈမႃးယူႇတီႈၼႆႈၼႆၵေႃႈ ယိၼ်းၸူမ်းၶွပ်ႈၸႂ်ၸႂ်ၼမ် ယွၼ်ႉပိူဝ်ႈပဵၼ်ၵုင်ႇမုၼ်ပပ်ႉပိုၼ်ႉၶိူဝ်းတႆးၼၼ်ႉ ၼႆၵဝ်ၶႃႈယွမ်းႁပ်ႉယူႇၶႃႈ။ ၵွပ်ႈပိူဝ်ႈၼၼ်